ဢေႃႈၶႃႈ မိူဝ်ႈၼႆႉၼႆႉ ၶဝ်ႈတင်းတူၼ်ၶူး ၸဝ်ႈၶူးသုၶမ်းႁဝ်းၶႃႈ လုၵ်ႈႁၵ်ႉၽြႃးပဵၼ်ၸဝ်ႈ တၢင်တူဝ် သမုတိသင်ႇၶႃႇ ဢရိယသင်ႇၶႃႇသေလႄႈ ပိုတ်ႇၽုၺ်ႇပၢင်တြႃး ဝိပသ်သၼႃႇ ဢူႈမုၼ်ထမ်းႁူမ်ႈသႃၼႆလႄႈ မိူဝ်ႈၼႆႉ ၸဝ်ႈသြႃႇသုၶမ်းႁဝ်း ပၼ်ပုၼ်ႈၽွၼ်းၶႃႈႁဝ်း ၵမ်ႈၼမ် ႁူႉၸၵ်းဝႃႈ မႄႈသြႃႇဢွၼ်ႇၼၢင်းသႂ်သႂ်သႅၼ်ၼႆႁေလႄႈ တေမႃးလူႇတၢၼ်းထမ်ႇမတြႃး ဝႃႈၼႆၶႃႈဢေႃႈ။ ၸူဝ်ႈႁဝ်းၶႃႈ ပႆႇတေတင်ႈပၢင်ၵႅဝ်ႈတြႃးၼႆႉၼႆ ႁဝ်းၶႃႈ ၽွမ်ႉၵၼ်သူင်ႇမဵတ်ႉတႃႇ ႁပ်ႉမဵတ်ႉတႃႇႁူမ်ႈၵၼ်ၵမ်းၼိုင်ႈၶႃႈ။ မဵတ်ႉတႃႇဝႆႉဝၢင်းၵူႈၶုၼ်ၼႃႈ ႁႂ်ႈၵၢင်ႉလွတ်ႈတၢင်းပဵၼ် မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သင်ႇၶႃႇၸဝ်ႈတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ပိူၼ်ႈ ၵပ်း သႃႇ ဢေႃႈၶႃႈ ဝၢႆးသေ သူင်ႇမဵတ်ႉတႃႇ ႁပ်ႉမဵတ်ႉတႃႇယဝ်ႉၼႆ ၶႃႈႁဝ်းတေဢဝ်ၵုသူဝ်ႇ သပ်းလႅင်း လူႇတၢၼ်းထမ်ႇမတြႃးၼႆလႄႈ ယေႃးၵီႇသင်ႇၶႃႇၸဝ်ႈၶဝ်ၵေႃႈၼႆ မႄႈသြႃႇဢွၼ်ႇယွၼ်းၶႂၢင်ႉၶႃႈ။ ယေႃးၵီႇၶိင်းႁဝ်းၶဝ် ယေႃးၵီႇၸဝ်ႈၶဝ်ၶဝ် ယေႃးၵီႇယိင်းႁဝ်းၵေႃႈ တင်းသဵင်ႈတႄႉ ပေႃႈႁဝ်းမႄႈႁဝ်း ယၢမ်ႈဢဝ်ထမ်းထမ်ႇမတြႃး ၽြႃးပဵၼ်ၸဝ်ႈလၢတ်ႈၼႄႁေလႄႈ တၢင်းလူႇတၵႃႉ တၢင်းလူႇၼႆႉ လူႇတၢၼ်းထမ်ႇမတြႃးၼႆႉ မျၢတ်ႈတွၼ်းလိူဝ်သေပိူၼ်ႈၼႆလႄႈ ၶႃႈၵေႃႈထွမ်ႇၵႂၢမ်းပေႃႈႁဝ်းမႄႈႁဝ်းႁေ ၶႃႈႁဵတ်းတၢင်းလူႇ တွၼ်ႈတႃႇၶႃႈ ဢၼ်ၶိုၵ်ႉတွၼ်းႁေပိူၼ်ႈမႃးလူႇတၢၼ်းထမ်ႇမတြႃးၼႆၶႃႈ။ ယေႃးၵီႇယေႃးၶဝ်တင်းသဵင်ႈၵေႃႈၼႆ ၶႃႈဢဝ်ထမ်းထမ်ႇမတြႃးၽြႃးပဵၼ်ၸဝ်ႈ ဢၼ်ၽြႃးပဵၼ်ၸဝ်ႈႁေႃးမႃး ဝိၼိသုတ်ႉတၼ်ႇ ဢၽိထမ်ႇမႃႇၼၼ်ႉၼႆ ၼႂ်းတမႅၵ်ႉၶၼ်ႇထႃႇ 84,000 ၼႂ်းဢၼမတ်ႉတၵသုတ်ႈၼၼ်ႉ ၽြႃးပဵၼ်ၸဝ်ႈႁေႃးမႃးဝႃႈ ဝေႇၼေႇယသတ်ႉတဝႃႇ မီးတူဝ်မီးၸႂ် လႆႈပၼ်ႇဝၢႆႇမႃးၼႂ်းသင်ႇသရႃႇၼႆႉ မၼ်းယိုၼ်းယၢဝ်းၼၼ်ႉလႄႈ ဢမ်ႇလွတ်ႈပဵၼ်ပေႃႈမႄႈပီႈၼွင်ႉၵၼ်မႃး ဝႃႈၼႆၶႃႈ။ ၵႄႈလႃႈၶႃႈႁပ်ႉဢဝ် ယေႃးၵီႇသင်ႇၶႃႇၸဝ်ႈ ယေႃးၵီႇၸဝ်ႈၶဝ်ၶဝ် ယေႃးၵီႇယိင်းႁဝ်းၶဝ် ယေႃးၵီႇၸၢႆးႁဝ်းၶဝ် ၶိင်းႁဝ်းၶဝ် ၼၢႆးႁဝ်းၶဝ်တင်းသဵင်ႈ ၽူႈထွမ်ႇတြႃးတင်းသဵင်ႈ တေႃႈလဵဝ် ၶႃႈဝၢင်းယွၼ်ႇမႃႇၼႁေလႄႈ ၶႃႈႁပ်ႉဢဝ်သူၸဝ်ႈပဵၼ်ပေႃႈမႄႈၸၢတ်ႈၵွၼ်ႇဝၼ်းလင်ၶႃႈၼႆႁေလႄႈ ပဵင်းၼင်ႇၶႃႈၵဵပ်းလႆႈထမ်းထမ်ႇမတြႃးၼၼ်ႉၼႆ တေမႃးဢဝ်ၵုသူဝ်ႇ သပ်းလႅင်းလူႇတၢၼ်းဝႃႈၼႆၶႃႈဢေႃႈ။ သင်ဝႃႈယေႃးၵီႇယေႃးၶဝ်တင်းသဵင်ႈ ႁူမ်ၸူမ်းႁပ်ႉတွၼ်ႈၶႃႈႁဝ်း မႄႈသြႃႇဢွၼ်ႇၼၢင်းသႂ်သႂ်သႅၼ် ပေႃးၼႆၸိုင် ႁႂ်ႈၶႃႈႁဝ်းၶဝ်လႆႈငိၼ်းသဵင်သႃႇထု ဢၼုမေႃးတၼႃႇသၢမ်ၵမ်းၶႃႈ။ ဢေႃႈ ၸူမ်းဢဝ်ၶႃႈ။ ယေႃးၵီႇၸၢႆးႁဝ်းၶဝ် ၶႂ်ႈၼင်ႈၶႂ်ႈၶူတ်ႇၵေႃႈလႆႈ ၶႂ်ႈပူၵ်းႁူဝ်ၶဝ်ႇၵေႃႈလႆႈၶႃႈၼႃႇ၊ ၽိုၼ်ႉၵႂႃႇၽိုၼ်ႉမႃးလႆႈၶႃႈ။ ၵူၺ်းၵႃႈ ၶႃႈဢမ်ႇပၼ်ဢၶႂၢင်ႉလပ်းတႃ၊ ပေႃးဝႃႈၶႃႈထၢမ်ၵေႃႈ တွပ်ႇပၼ် တဵမ်ယေႃးၵီႇယိင်းႁဝ်းၶဝ်တင်းသဵင်ႈ။ ယေႃးၵီႇယိင်းႁဝ်းၶဝ် တဵမ်ၸဝ်ႈၶဝ်ႁေ ပႃးတဵမ်မႄႈသြႃႇဢွၼ်ႇၼႆႉ ၵွပ်ႈပိူဝ်ႈမၼ်းပဵၼ်ထမ်းထမ်ႇမတြႃးၽြႃးပဵၼ်ၸဝ်ႈလႄႈ ၽၢႆႇၼႃႈႁဝ်း မီးသင်ႇၶႃႇၸဝ်ႈၶဝ် ဢၼ်ႁဝ်းတေတင်ႈၼႆႉပဵၼ်ပၢင်ပွႆးတြႃး ႁဝ်းၼပ်ႉယမ်တြႃးႁေ ၶုပ်ႉၶဝ်ႇၶႃႈ။ ပေႃးၵူၼ်ႉမႃးၼႆၵေႃႈ ၽိုၼ်ႉလႆႈဝၢႆႇလႆႈၵူႈၵေႃႉ ယႃႇပေလပ်းတႃၼႆၶႃႈၼေႃႈ။ ပေႃးထၢမ်တေလႆႈတွပ်ႇၶႃႈ၊ ပေႃးထၢမ်တေလႆႈႁႅင်း။ ဢၼ်ၼႆႉပဵၼ်ဝၸီႇၵုသူဝ်ႇၶႃႈဢေႃႈ။ ၵုသူဝ်ႇၼႆႉမၼ်းမီးသၢမ်မဵဝ်း၊ ၵႃႇယၵုသူဝ်ႇ မၼေႃးၵုသူဝ်ႇ ဝၸီႇၵုသူဝ်ႇၼႆႉ ၶႃႈသမ်ႉတေၸႂ်ၵူတ်ႉႁေ ၶႃႈတေဢဝ်ဝၸီႇၵုသူဝ်ႇၵေႃႉလဵဝ် ၶႃႈဢမ်ႇၶႂ်ႈပဵၼ်ၼႆၶႃႈၵႃႈ။ ၸူဝ်ႈပႆႇၽႅဝ်ၼိပ်ႉပၢၼ်ႇၼႆႉ ႁဝ်းလူဝ်ႇၺႃးၵၼ်ၵူႈၸူဝ်ႈၵူႈၸၢတ်ႈႁေလႄႈ ႁႂ်ႈၵုသူဝ်ႇႁဝ်းၽဵင်ႇၵၼ်ၼႆလႄႈ ၶႃႈၸင်ႇၵွႆႈဝႃႈ ႁႂ်ႈသူၸဝ်ႈတွပ်ႇၼႆၶႃႈၼေႃႈ။ ၸွင်ႇၽွမ်ႉၶႃႈ။ ဢေႃႈ မိူဝ်ႈၼႆႉတႄႉ ႁူဝ်ၶေႃႈတြႃးၶႃႈ ၶႃႈမႃးတူၺ်းၼႆ ယေႃးၵီႇမႂ်ႇၵေႃႈၼမ်ႁေလႄႈၼႆ ႁူဝ်ၶေႃႈတြႃးၶႃႈ တေၶိုၼ်းမႃးသႂ်ႇဢၼ်ၵဝ်ႇဝႆႉၶႃႈ။ တေၵႂႃႇတၢင်းလႂ်ၼႆၶႃႈဝႃႈ။ ဝႃႈႁိုဝ်ၶႃႈၵေႃႈ။ ၵမ်းၼႆႉ ၼႂ်းတြႃးဝိပသ်သၼႃႇၼႆႉၼႆႉ မၼ်းသမ်ႉ ႁူဝ်ၶေႃႈမၼ်းဢွၵ်ႇမႃး ၼိုင်ႈဢၼ် ၼိုင်ႈဢၼ်ၼႆႉၼႆႉ မၼ်းၸႂ်ႈဝႃႈ ၶႃႈၼႆႉ လူဝ်ႇၵႂႃႇထၢမ်သူၸဝ်ႈ တေၵႂႃႇတၢင်းလႂ် ဢၼ်ဝႃႈၼၼ်ႉၼႆႉ ၶႃႈၵေႃႈ လူဝ်ႇၶိုၼ်းထၢမ်တူဝ်ၶႃႈ၊ သူၸဝ်ႈၵေႃႈ လူဝ်ႇၶိုၼ်းထၢမ်တူဝ်သူၸဝ်ႈၶႃႈဢေႃႈ။ ၸွင်ႇပွင်ႇ ႁူဝ်ၶေႃႈဢၼ်ၼႆႉဢေႃႈ။ ႁဝ်းတေလႆႈထၢမ်ပိူၼ်ႈၼႃႇ ထၢမ်တူဝ်ၸဝ်ႈၵဝ်ႇဢႃႈ။ ၵမ်းၼႆႉၼႆႉ ဢၼ်ၶႃႈတေမႃးသပ်းလႅင်းၼႄၼႆႉၼႆႉ ၽြႃးပဵၼ်ၸဝ်ႈႁဝ်းဝႃႈၼႆႉ ႁဝ်းၶႃႈၼႆႉ မီးယုၵ်ႈမီးၼၢမ်ႇ မီးတူဝ်မီးၸႂ်ႁႂ်ႈလႄႈ ႁဝ်းပၼ်ႇမႃးၼႂ်းသင်ႇသရႃႇ 31 ၶူင်းၼႆႉ သင်ႇသရႃႇၽႂ် သင်ႇသရႃႇမၼ်း ဢၼ်ပၼ်ႇမူၼ်းမူၼ်းလူင်ၼႆႉၼႆႉ မၼ်းယၢဝ်းဢႃႈ ယၢဝ်းဢႃႈ ၼေႃႈ မၼ်းပွတ်းၶႃႈ မၼ်းယၢဝ်း။ ၵူႈပွၵ်ႈၼႆႉၼႆႉ ၶႃႈၵေႃႈဢမ်ႇပွင်ႇ ဢေႈ သင်ႇသရႃႇၼႆႉ ဝႃႈယၢဝ်း ၼေႃႈ။ ၵမ်းၼႆႉ မုၼ်ၶမ်းၽြႃးပဵၼ်ၸဝ်ႈသမ်ႉဝႃႈ သင်ႇသရႃႇၼႆႉ မၼ်းႁႅင်းယၢဝ်းၼႆလႄႈၼႆ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈသမ်ႉလႆႈဝႆႉ သပ်ႉပိၺ်ႇၺုတၺၢၼ်ႇၼၼ်ႉၶႃႈၼႃႇ။ ၺၢၼ်ႇမၼ်းၸဝ်ႈၼႆႉၼႆ သင်ႇသရႃႇၼႆႉ တေၸႃႉၵႃႈလႂ်ၼႆ မၼ်းၸဝ်ႈတူၺ်းၵႂႃႇၼႆႉၼႆ တမ်ႈထၢင်ႇၸႅင်ႈမႃးဝႃႈၼႆဢေႃႈ။ ၶႃႈသမ်ႉယၢမ်ႈငိၼ်းဝႃႈ ၽြႃးပဵၼ်ၸဝ်ႈလႆႈ သပ်ႉပိၺ်ႇၺုတၺၢၼ်ႇၼႆႉ ဢၼ်ဢမ်ႇႁူႉဢမ်ႇမီးဝႃႈၼႆလႄႈ ၶႃႈၵေႃႈၸင်ႇၵႂႃႇထၢမ်ပေႃႈႁဝ်း မိူဝ်ႈၼၼ်ႉ ပေႃးဝႃႈၸဝ်ႈသုၶမ်းႁဝ်း ၵႂႃႇၶိုၼ်ႈလိၵ်ႈပႃႇလိတၵ်ႉကတေႃးယဝ်ႉၼႆ ပေႃးမႃးႁိူၼ်းၼေႃႈၼႆ ႁဝ်းသီႇၵေႃႉမႄႈလုၵ်ႈ ၵႆႉဢုပ်ႇၵၼ်ၶႃႈဢေႃႈ။ ၶႃႈသမ်ႉပဵၼ်ၵူၼ်းၸွပ်ႇႁူႉၸွပ်ႇႁၼ်ႁေလႄႈ ၵႄႈလၵ်းဢၼ်ဝႃႈ ၶႃႈမေႃလူထမ်းထမ်ႇမတြႃးမႃးၼႆႉၼႆ ၸွမ်းၼင်ႇၺၢၼ်ႇဢွၼ်ႇၶႃႈၶိုတ်းၼႆႉ မၼ်းၵေႃႈပဵၼ်ၵုင်ႇၵျေးၸူးပေႃႈႁဝ်းမႄႈႁဝ်း ၸဝ်ႈသြႃႇသုၶမ်း။ ၶႃႈသမ်ႉဝႃႈ ၸဝ်ႈသြႃႇသုၶမ်း ပေႃႈဢိူၺ်း ၶႃႈၵေႃႈယွၼ်းထၢမ်ဢိတ်းလူးၼေႃႈ။ ၽြႃးပဵၼ်ၸဝ်ႈသမ်ႉဝႃႈလႆႈသပ်ႉပိၺ်ႇၺုတၺၢၼ်ႇ ဢၼ်ဢမ်ႇႁူႉဢမ်ႇမီး။ ႁဝ်းသမ်ႉလႆႈထွမ်ႇတြႃးဝႃႈ သံသရာဟာ ရှည်လျားထွေပြားလှတဲ့အတွက်ကြောင့် ဘုရားရှင်ရဲ့ရွှေဉာဏ်တော်မှာ သံသရာဘယ်ကစသလဲဆိုတာတောင် အစမထင်ဘူး သမ်ႉဝႃႈၼႆ ၶႃႈၵၢင်ႈဢၼ်ၼႆႉဢေႃႈ ၶႃႈဝႃႈၼႆဢေႃႈ။ ၸိူင်ႉၶႃႈဝူၼ်ႉ ၸွင်ႇယေႃးၵီႇၶဝ်ယၢမ်ႈဝူၼ်ႉ မီးသိၼ်ၵူႈၵေႃႉ ယႃႇပေလႅၼ်ၼေႃႈ။ ၸွင်ႇယၢမ်ႈဝူၼ်ႉ ယၢမ်ႈဝူၼ်ႉယူႇၼေႃႈ တေယၢမ်ႈဝူၼ်ႉၼေႃႈ။ ၵမ်းၼႆႉ ဢမ်ႇပဵၼ်ဢၼ်လၢၵ်ႇလၢႆးႁႃႉ ၵမ်းၼႆႉ ဢၼ်ၶႃႈၶႂ်ႈႁူႉၼႆႉ ယေႃးၵီႇၶဝ်ဢမ်ႇၶႂ်ႈႁူႉဢႃႈ။ ၶႃႈသမ်ႉၶႂ်ႈႁူႉ။ ၵမ်းၼႆႉ ဢူႈဢဝ်ႁေ ၸဝ်ႈသြႃႇသုၶမ်းႁေ ၶဝ်ၸူးဝႃႈႁင်းၶႃႈ တေႃႈလဵဝ် ၶႃႈၵေႃႈလႆႈယုၵ်ႉၼၢမ်ႇၶၼ်ႇထႃႇၼႃႇၼေႃႈ။ ပေႃးဝႃႈ ၶႃႈလႆႈယုၵ်ႉၼၢမ်ႇၶၼ်ႇထႃႇၼႆ ႁဝ်းၵေႃႈပဵၼ်ၽဝၵူၼ်းမိူၼ်ၵၼ်၊ ႁဝ်းၵေႃႈလႆႈၶၼ်ႇထႃႇဝႆႉၵူႈၵေႃႉ ဢမ်ႇၸႂ်ႈၶႃႈ တေႃႈလဵဝ်ၼေႃႈ။ လႆႈၵူႈၵေႃႉၼႆၵေႃႈ မၼ်းမိူၼ်ၵၼ်ၼေႃႈ။ ၵမ်းၼႆႉ ဢူႈဢဝ်ဝႃႈႁင်းၶႃႈ ၸၢတ်ႈၼႆႉ မႃးလႆႈယုၵ်ႉၼၢမ်ႇၶၼ်ႇထႃႇ မႃးသမ်ႉပဵၼ်ၽဝၵူၼ်း ၽဝႁင်ၶႃႈ။ ပိင်းၺၢပ်ႈသၽေႃး ပိူၼ်ႈတၢင်ႇၸိုဝ်ႈမႃးဝႃႈ ၼၢင်းသႂ်သႂ်သႅၼ် ႁွင်ႉဝႃႈဢီႇတူး ႁွင်ႉဝႃႈၼၢင်းၸီႇတဵင်း ၸွင်ႇၸႂ်ႈၶႃႈ။ ၵမ်းၼႆႉ တႃႇမႂ်းတေလႆႈမႃးလႆႈၽဝၼၢင်းၸီႇတဵင်းၼႆႉ ပေႃးဝႃႈမီးၶၼ်ႇထႃႇႁႃႈႁူဝ် ပေႃးၼႆ မီးၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင်ၼႆႉ ပေႃးဝႃႈမီးတူဝ်လႄႈၸႂ်ၼႆႉ ႁဝ်းတေလႆႈၺႃးဢီႈသင်ဢႃႈၼႆ တေလႆႈၺႃးတၢင်းၵိူတ်ႇ တၢင်းဢီႈသင်ၶႃႈ တၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ၸွင်ႇၸႂ်ႈၶႃႈ။ ပေႃးၼႆ တႃႇၶႃႈတေမႃးပဵၼ်ၼၢင်းသႂ်သႂ်သႅၼ် ႁွင်ႉဝႃႈဢီႇတူး ႁွင်ႉဝႃႈၼၢင်းၸီႇတဵင်းၼႆႉ ၶႃႈၼႆႉ ဢမ်ႇလႆႈၺႃးတၢင်းတၢႆမႃးႁႃႉ။ သူၸဝ်ႈလႃႇ သူၺႃးတၢင်းတၢႆယဝ်ႉ ၸင်ႇၶိုၼ်းမႃးၺႃးတၢင်းၵိူတ်ႇၼႆႉ ၸွင်ႇၸႂ်ႈၶႃႈၼေႃႈ။ ပေႃးၼႆ မႂ်းၵေႃႈၺႃးမႃးယဝ်ႉဝႃႈ။ ၵူၺ်းၵႃႈ မႂ်းမႃးပဵၼ်ၸၢတ်ႈၼႆႉ ၼၢင်းသႂ်သႂ်သႅၼ်ၼႆႉ ၸၢတ်ႈၵွၼ်ႇမႂ်းပဵၼ်သင်မႃး ၸွင်ႇႁူႉဢႃႈ ၸွင်ႇႁူႉ ဢမ်ႇႁူႉၼေႃႈ။ ၵူၺ်းၵႃႈ ႁဝ်းဢမ်ႇမီးၶၼ်ႇထႃႇမႃးႁႃႉ မီးဢေႃႈ။ ႁဝ်းၺႃးတၢင်းတၢႆယဝ်ႉ ႁဝ်းၶိုၼ်းမႃးၺႃးတၢင်းၵိူတ်ႇၼႆၶႃႈ ၸွင်ႇၸႂ်ႈ။ ၵမ်းၼႆႉ သင်ဝႃႈ ၶႃႈၵႂႃႇၺႃးၽြႃးပဵၼ်ၸဝ်ႈ ၶႃႈၵေႃႈဝႃႈ ဢေႃႈ မုၼ်ၶမ်းၽြႃးပဵၼ်ၸဝ်ႈၶႃႈ ၶႃႈႁဝ်းၶဝ် ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈႁဝ်း ပဵၼ်တပႄးမုၼ်ၶမ်းၽြႃးပဵၼ်ၸဝ်ႈႁဝ်း ၶႃႈၼၢင်းသႂ်သႂ်သႅၼ်ၼႆႉၼႆႉ ၶႃႈလုၵ်ႉတီႈလႂ်မႃးၶႃႈ ၼေႃႈ။ ပေႃးဝႃႈၽြႃးပဵၼ်ၸဝ်ႈတူၺ်းၵႂႃႇ မိူဝ်ႈမႂ်းပႆႇမႃးပဵၼ်ဢီႇတူးၼႆႉ မႂ်းပဵၼ်ၵေႃႉၼႆႉမႃး။ ပေႃးၼႆ မိူဝ်ႈၶႃႈပႆႇပဵၼ်ၵေႃႉၼႆႉ ၶိုၼ်းပဵၼ် ၽြႃးပဵၼ်ၸဝ်ႈၼႆႉ တေတူၺ်းၶႃႈၵေႃႉလဵဝ်ၼႆႉၵႂႃႇ ဢၼ်ၶႃႈတၢႆၵိူတ်ႇ တၢႆၵိူတ်ႇ တၢႆၵိူတ်ႇ ဝႃႈၼႆ မၼ်းၸဝ်ႈၵႆႉပွင်ႇဢဝ် ၸွင်ႇၸႂ်ႈႁိုဝ်။ တေႃႇထိုင်မႃးပဵၼ်ၼၢင်းသႂ်သႂ်သႅၼ်ၼႆႉ ဢၼ်ဝႃႈလႆႈတၢႆၵိူတ်ႇ တၢႆၵိူတ်ႇမႃးၼႆႉ မၼ်းယၢဝ်း ဝႃႈယၢဝ်းဢႃႈ ၵူႈၵေႃႉဢႃႈ။ ၸွင်ႇၸႂ်ႈၶႃႈ။ ၵႅၼ်ႇလၵ်းဝႃႈ ၽြႃးပဵၼ်ၸဝ်ႈၼႆႉၼႆႉ ဢႃႇယုမၼ်းၸဝ်ႈ 35 လႆႈသပ်ႉပိၺ်ႇၺုတၺၢၼ်ႇၶမ်း၊ 80 မၼ်းၸဝ်ႈၶဝ်ႈသူၼ်မႁႃႇၶမ်း ၶဝ်ႈၸမ်ၼိပ်ႉပၢၼ်ႇၵႂႃႇၼႆႉၼႆႉ ၸိုင်ဝႃႈမၼ်းတေမႃးဝူၼ်ႉၶႃႈတပႄးၵေႃႉလဵဝ် လုၵ်ႉတီႈၽဝလႆမႃး ဢၼ်တၢႆၵိူတ်ႇတၢႆၵိူတ်ႇၼႆႉၼႆႉ မၼ်းယၢဝ်းၼႆႉၼႆႉ ဢမ်ႇတၼ်းႁေႃးတြႃးၵွၼ်ႇ တေၶဝ်ႈၼိပ်ႉပၢၼ်ႇၵႂႃႇ။ ဢၼ်ၶႃႈလႆႈတၢႆၵိူတ်ႇတၢႆၵိူတ်ႇမႃးၼႆႉ မၼ်းႁႅင်းယၢဝ်းၼႆႉၼေႃႈ။ ၸွင်ႇၸႂ်ႈ။ ယေႃးၵီႇၶဝ်လႃႇ ဢမ်ႇဢၢပ်ႈယၢဝ်းဢႃႈ။ ဢၼ်ၼႆႉၼႆႉ မႄႈသြႃႇၵႂႃႇတူၵ်းၸႂ်ၸိူင်ႉႁိုဝ်ထႅင်ႈၼႆႉ မိူဝ်ႈႁဝ်းၵႂႃႇဝႆႈၽြႃး ပုတ်ႉထၵႃႇယႃႇၼၼ်ႉၼႆႉ ႁဝ်းသမ်ႉယၢမ်ႈၸမ်ပေႃႈႁဝ်းမႄႈႁဝ်းလႄႈၼႆႉ ထမ်းထမ်ႇမတြႃးၼႆႉ သမ်ႉၸမ်ႁူႁဝ်းတႃႇသေႇ။ မုၼ်ၶမ်းၽြႃးပဵၼ်ၸဝ်ႈၼိုင်ႈၸဝ်ႈၼိုင်ႈၸဝ်ႈ ပွင်ႇမႃးၼႆႉ ၽူတ်ႇဢဝ်ဝေႇၼေႇယသတ်ႉတဝႃႇ ၵႂႃႇတီႈမိူင်းၶမ်းႁႃၼိပ်ႉပၢၼ်ႇ ဢၼ်ဝႃႈတၢၼ်ႇတိတုၵ်ႉၶၶျၢမ်းသႃႇ ဢၼ်ၸႅတ်ႈ ဢမ်ႇမီးတီႈၵိူတ်ႇ တီႈတၢႆ တီႈပဵၼ် တီႈထဝ်ႈၼႆႉၼႆႉ ၽြႃးၼိုင်ႈၸဝ်ႈၼိုင်ႈၸဝ်ႈၼႆႉ သမ်ႉဢဝ်ၵႂႃႇၸွမ်းၶဝ်လႆႈၼႆႉ ၵေႃႉပွင်းမၼ်း 24 သၢင်ႇၶေႇ 60 ၵုၵ်ႉတေႇပၢႆ ပူၵ်ႇ ဢၼ်မေႃတိုၵ်းသိုၵ်းၼႆႉ 100,000 ၵေႃႉဝႃႈ။ ၵမ်းၼႆႉ ၼိုင်ႈသၢင်ႇၶေႇ ဢၼ်ဝႃႈၼၼ်ႉ သမ်ႉၵႃႈႁိုဝ်ၼႆ ပေႃးဝႃႈႁဝ်းတႅမ်ႈၼိုင်ႈ ႁဝ်းသႂ်ႇတူင်ႇၺႃႉတၢင်းလင်မၼ်း ၼိုင်ႈတူဝ်ပဵၼ် 10 ၸွင်ႇၸႂ်ႈၶႃႈ။ ပေႃးသႂ်ႇသွင်တူဝ် 100၊ ပေႃးသႂ်ႇသၢမ်တူဝ် ပေႃးသႂ်ႇသီႇတူဝ် ပေႃးသႂ်ႇႁႃႈတူဝ် ပေႃးသႂ်ႇႁူၵ်းတူဝ် 1,000,000 ၸွင်ႇၸႂ်ႈၶႃႈ။ ၼိုင်ႈသၢင်ႇၶေႇၼႆႉ သမ်ႉၵႃႈႁိုဝ်ၼႆ သႂ်ႇ ၼိုင်ႈ ၼိုင်ႈတူဝ်ႁေ သုၼ် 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 ဢၼ်ဝႃႈတူင်ႇၺႃႉတၢင်းလင်မၼ်းၼႆႉ 140 ႁူၺ်ႇဝႃႈ။ ၼႆႉၸွင်ႇၵွႆႈပဵၼ်ၼိုင်ႈသၢင်ႇၶေႇ။ ၽြႃးပဵၼ်ၸဝ်ႈၼႆႉ သမ်ႉလႆႈၵႂႃႇၸွမ်းၶဝ်ၸဝ်ႈၼိုင်ႈၸဝ်ႈၼိုင်ႈၸဝ်ႈ ဢၼ်ၶဝ်လႆႈသပ်ႉပိၺ်ႇၺုတၺၢၼ်ႇၶမ်းႁေ ၶဝ်မႃးၽႄပၼ်တၢင်း ၼႆႉပဵၼ်သဵၼ်ႈတၢင်းၵၢပ်ႇ ၼႆႉပဵၼ်သဵၼ်ႈတၢင်းၺၢၼ်ႇ။ ၵူၼ်းဢၼ်မႃးၶဝ်ႈဝိပသ်သၼႃႇတြႃးႁေ ပွင်ႇၸႂ်ၵႂႃႇႁေလႄႈ ၽႅဝ်သဵၼ်ႈတၢင်းၺၢၼ်ႇ ၵႂႃႇၼိပ်ႉပၢၼ်ႇၼႆႉၼႆႉ ၼိုင်ႈၸဝ်ႈၼိုင်ႈၸဝ်ႈၼႆႉၼႆႉ လႆႈၵႂႃႇၵေႃႉပွင်းမၼ်း 24 သၢင်ႇၶေႇ 60 ၵုၵ်ႉတေႇပၢႆ ပူႇၶေႇ 100,000 ၶႃႈဝႃႈ။ ၼမ်ႁႃႉ ဢေႇဢႃႉ။ ပေႃးပဵၼ်မႄႈသြႃႇဢွၼ်ႇဝႃႈတႄႉ ၼမ် ဝႃႈၼမ်ဢႃႉ ၶႃႈတေဝႃႈၼႆဢေႃႈ ၸွင်ႇၸႂ်ႈ။ ပေႃးဢမ်ႇႁဵတ်းၼႆ ဢမ်ႇပွင်ႇ။ မၢင်ၵေႃႉ ၵုမ်ႇႁဝ်လပ်းႁဝ်ၼွၼ်းၼႃႇၶႃႈ ၵူဝ်သူႁဝ်ၼွၼ်းၼႆၶႃႈ ႁဵင်ႈၵဵင်ႈသႂ်ႇဢႃႇမေႇတိၵ်ႉမၼ်းၼၼ်ႉၼႆႉ။ ၵမ်းၼႆႉ ၽိူဝ်ႇႁဝ်းၵႂႃႇတူၺ်း ၼမ်ႉၵၢင်ၵၢၼ်ၼႆႉ ၼမ်ႉၵၢင်ၵၢၼ်ၼႆႉ သမ်ႉၵၢင် ဝႃႈၵၢင် ၸိူဝ်းဢၼ်ယၢမ်ႈၽႅဝ်ပုတ်ႉထၵႃႇယႃႇ ယုၵ်ႉမိုဝ်းဢိတ်းၶႃႈ။ ၼမ်ႉၵၢင်ၵၢၼ်ၼႆႉ ဢမ်ႇၸႂ်ႈၶႃႈႁိုဝ်။ ဢၼ်ႁဝ်းၵႂႃႇတီႈၼိုင်ႈၼႆႉ ပိူၼ်ႈႁဵတ်းၶူဝ်ၶၢမ်ႈၼမ်ႉၵၢင်ၵၢၼ်ၼႆႉ တီႈၼိုင်ႈၼႆႉ မီး 5 လၵ်း။ ၼႆႉပဵၼ်တီႈၵႅပ်ႈၵႅပ်ႈ ဝႃႈၼႆ။ ယေႃးၵီႇယေႃးၶဝ်ၶႂ်ႈယူႇၵေႃႈ ပိူၼ်ႈၵႂႃႇဝႆႈၽြႃးတီႈပုတ်ႉထၵႃႇယႃႇ ပဵၼ်ၵူၼ်းမိူင်းတႆးႁဝ်းဝဵင်း ၶဝ်ၵႂႃႇႁေ ၵႃးသမ်ႉၵႂႃႇၵွႆၼႂ်းၵၢင်ၶူဝ်ၼမ်ႉၵၢင်ၵၢင် ဝႃႈၵမ်းၼႆႉ ဢလူဝ်း ၵေႃႈပႆၶႂ်ႈၽႆႈလူင်ၵေႃႈဢမ်ႇႁူႉ ၵိၼ်မႃႇသလႃႇၵလႃးတွင်ႉၵေႃႈ သမ်ႉၶႂ်ႈၵႂႃႇၼႆဝႃႈၼႆ။ တီႈၼႆႈ ၵႂႃႇတၢင်းၼႆႉၵေႃႈ မီးပဵၼ်ဢၼ်လၵ်းမၼ်း တၢင်းၼႆႉၵေႃႈလၵ်း တီႈလႃႈၼႆ ၶဝ်သမ်ႉၸိုဝ်ႈဝႃႈ မႃးပွႆႇၵၼ်ၼႂ်းၶူဝ်ၼႆႉလႃႈ ႁဝ်းႁၼ်မႄႈသြႃႇဢွၼ်ႇ ပေႃႉၶူၺ်ႇဝီႇတီႇဢူဝ်ႇမႃး ၵလႃးၶီႈဝူၺ်ႇၼႆဝႃႈ မၼ်းၵေႃႈၵႂႃႇပွႆႇမၢၵ်ႇပွမ်းမၼ်းပဵၼ်ၼိူဝ်တၢင်းၶဝ်ဝႃႈၼႆၼေႃႈ။ မၼ်းၵၢင်တၢင်းၼႆႉႁေလႄႈ ပိူၼ်ႈတႄႉ ၵႆႉၶဝ်ႈမႃးသၢင်ႈလၢင်းၼႄဝႃႈ ၼမ်ႉၵၢင်ၵၢင်ၼႆႉ ၵၢင်တႄႉၼႆႉတႄႉၼႆႉၼႆ ပိူၼ်ႈၵႂႃႇဢၢမ်းၼမ်ႉၵၢင်ၵၢင်ၼၼ်ႉၼႃႇ။ ၶႃႈသမ်ႉၵႂႃႇဢၢမ်းဢီႈသင်ဢႃႈၼႆ ၽြႃးပဵၼ်ၸဝ်ႈ ဢၼ်လႆႈသပ်ႉပိၺ်ႇၺုတႃႉႁေ ပွင်ႇၵႂႃႇႁေ ဢဝ်ၵူၺ်းၼႆႉ သတ်ႉတဝႃႇၸိူင်ႉႁဝ်းၼႆႉ ၵႂႃႇၼိပ်ႉပၢၼ်ႇၼႆႉ 24 သၢင်ႇၶေႇ 60 ၵုၵ်ႉတေႇပႆ ပူၵ်ႇ 100,000 ၵေႃႉၼႆႉ ၽြႃးဢၼ်လႆႈသပ်ႉပိၺ်ႇၺုတႃႉၺၢၼ်ႇၼႆႉ သမ်ႉၼမ်ႁေ မဵတ်ႉႁိၼ်မဵတ်ႉသၢႆး ၼမ်ႉၵၢင်ၵၢင်ဝႃႈ ၼမ်ဢႃႈ။ ပေႃးၼႆ ဢၼ်ၼိုင်ႈၸဝ်ႈၼိုင်ႈၸဝ်ႈလႆႈၵၼ်ၼႆႉ ၼမ် ပိူၼ်ႈၼမ်ဢဝ်လႄႈ ႁဵတ်းသင်လႄႈ ဢမ်ႇပႃးႁဝ်းလႃႇ၊ ႁဵတ်းသင်လႄႈ ဢမ်ႇပႃးႁဝ်း၊ ဢမ်ႇလီတူၵ်းၸႂ်ၶႃႈၼႆၼေႃႈ။ ၵွပ်ႈပိူဝ်ႈႁဝ်းၼႆႉ ဢမ်ႇၺႃးသႃႇသၼႃႇ၊ သႃႇသၼႃႇဢၼ်ဝႃႈၼႆႉ ၶေႃႈသင်ႇသွၼ်ၽြႃးပဵၼ်ၸဝ်ႈဢေႃႈ။ ၸွင်ႇၸႂ်ႈၶႃႈ။ ႁဝ်းဢမ်ႇထွမ်ႇတြႃး ႁဝ်းဢမ်ႇႁူႉတီႈပွင်ႇမၼ်း ႁဝ်းၵေႃႈမႃး တၢႆယဝ်ႉၵေႃႈယဝ်ႉ တၢႆယဝ်ႉၵေႃႈယဝ်ႉ ႁဝ်းၵေႃႈမႃးၼႆႉ ဢၵျွင်းဝႃႈ ၽဝႁဝ်းၼႆႉ တၢႆၵိူတ်ႇ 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 တၢႆၵိူတ်ႇမႃးၼႆႉ ၸိုင်ဝႃႈ ၽြႃးပဵၼ်ၸဝ်ႈ တေမႃးတူၺ်းၶႃႈ တၢႆယဝ်ႉ မိူဝ်ႈမၼ်းပႆႇပဵၼ်ၼႆႉ ပႆႇပဵၼ်ၼႆႉ ပဵၼ်ၼႆႉ တူၺ်း တူၺ်းၼႆႉ ဢၼ်ၶႃႈလႆႈတၢႆၵိူတ်ႇ တၢႆၵိူတ်ႇမႃးၼႆႉ တေဢမ်ႇပႆႇယဝ်ႉ။ ၽြႃးပဵၼ်ၸဝ်ႈ ပေႃးလူဝ်ႇၶဝ်ႈၼိပ်ႉပၢၼ်ႇၼေႃႈ မၼ်းပွင်ႇဝႃႈၼႆၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉၼႆႉ တြႃးၸိူင်ႉၼႆၵေႃႈၼႆႉ ပေႃးဢမ်ႇၸႂ်ႈဝႃႈ ၼႂ်းပၢင်ဝိပသ်သၼႃႇၵမ်ႇမထၢၼ်း ပိူၼ်ႈဢမ်ႇႁေႃးၶႃႈ။ ပေႃးၵႂႃႇပွႆးၵိၼ်ၶႅၵ်ႇၵေႃႈ ပိူၼ်ႈႁေႃးဢၼ်ၵူပ်ႉၵူႈႁေ ၶိုၼ်ႈႁိူၼ်းမႂ်ႇႁေ ယူႇလီၵိၼ်ဝၢၼ်ႁေ ပိူၼ်ႈႁေႃးၸိူင်ႉၼႆဝႆႉဢေႃႈ။ ဢၼ်ၼႆႉၼႆႉ ပဵၼ်သၸ်ႉၸႃႇဢၼ်မၢၼ်ႇမႅၼ်ႈၶႃႈဢေႃႈ။ ပဵၼ်ဢီႈသင်ၶႃႈ။ သၸ်ႉၸႃႇဢၼ်မၢၼ်ႇမႅၼ်ႈ။ ၵမ်းၼႆႉ မႄႈသြႃႇဢွၼ်ႇ လႆႈထၢမ်ယေႃးၵီႇယေႃးၶဝ်၊ ယေႃးၵီႇယေႃးၶဝ်ၶႃႈ ဢၼ်ဝႃႈတၢႆဢိူဝ်ႈၼႆၼႆႉ ပျေႃႇႁေတၢႆႁႃႉ တုၵ်ႉၶႁေတၢႆဢႃႉ။ ၸွင်ႇယေႃးၵီႇၶဝ်သမ်ႉၶႂ်ႈတၢႆ၊ ၸွင်ႇၶႂ်ႈတၢႆ။ ၸွင်ႇႁဝ်းၵျိူၵ်ႈဢႃႉ တၢင်းတၢႆ။ ႁဝ်းဢမ်ႇၵျိူၵ်ႈ။ တၢင်းတၢႆၼႆႉ လီၸႂ်မၼ်းမီးဢႃႉ ဢမ်ႇၶႅမ်ႉဢႃႉ။ ပေႃးၼႆ တီႈၼိပ်ႉပၢၼ်ႇၼႆႉ မီးတၢင်းတၢႆဝႃႈ။ ၵႄႈလႄႈဝႃႈ ႁဝ်းယွၼ်းသုတ်းၵႂႃႇၼိပ်ႉပၢၼ်ႇ ဢၼ်ၼၼ်ႉၼႆႉ ႁဝ်းဢမ်ႇၶႂ်ႈၺႃးၽေးတၢႆၼႆႉ ၸွင်ႇၸႂ်ႈ။ ၵမ်းၼႆႉ ယေႃးၵီႇၶဝ် ၸွင်ႇၶႂ်ႈပဵၼ်ယေႃးၵႃႇ။ ၸိူဝ်းဢၼ်ၶႂ်ႈပဵၼ်ၼႆႉ ဢမ်ႇတၵ်ႉသဵင်တူၺ်းဢေႃႈ ၶႂ်ႈပဵၼ်ယေႃးၵႃႇ။ ပေႃးဢမ်ႇတွပ်ႇၼႆ မႄႈသြႃႇမေႃဝႃႈၼႆၶႃႈ။ ၸွင်ႇၶႂ်ႈပဵၼ်ၶႃႈ ယေႃးၵႃႇ။ ယေႃးၵႃႇၶမ်တူဝ်ႁဝ်း ႁဝ်းဢမ်ႇၵျိူၵ်ႈ ၸွင်ႇၸႂ်ႈၶႃႈ။ ၵေႃႈဢဝ်ဢီႈယႃႈလူင် ဢူပ်းသႂ်ႇ ဢူပ်းသႂ်ႇ ငိုၼ်းၶမ်းဢၼ်ႁဝ်းႁႃဝႆႉၵေႃႈ ၶႂ်ႈၵဵင်ႈၵႃႈႁိုဝ်ၵဵင်ႈၼႆ ၵွပ်ႈပိူဝ်ႈႁဝ်းတေၵႂႃႇယႃ ႁဝ်းဢမ်ႇၵျိူၵ်ႈယေႃးၵႃႇတႄႉဢေႃႈ ၸွင်ႇၸႂ်ႈၶႃႈ။ ၼိပ်ႉပၢၼ်ႇၼႆႉ မီးယေႃးၵႃႇဝႃႈ ယေႃးၵီႇယေႃးၶဝ်ဝႃႈ ၼေႃႈ။ ပိူၼ်ႈဝႃႈ ၼိပ်ႉပၢၼ်ႇမီးသင်ၼႆ မီးဢေႃႈဝႃႈ မီးဢီႈသင် မီးတၼ်ႇတိ တုၵ်ႉၶ ၶျၢမ်းသႃႇ ဢၼ်ၸဵတ်းဝႃႈ။ ဢၼ်ၵႂႃႇၼိပ်ႉပၢၼ်ႇၼႆႉ ပိူၼ်ႈၵေႃႈဢမ်ႇၶိုၼ်းမႃးႁေၵေႃႈ မၼ်းမီးၶျၢမ်းသႃႇဢၼ်ၸဵတ်းၼၼ်ႉဢေႃႈၶႃႈ ယေႃးၵီႇယေႃးၶဝ်ဢိူၺ်း ၼေႃႈ။ ၵမ်းၼႆႉ ႁဝ်းတႅၵ်ႈတူၺ်း ဢုပမႃႇ ဢုပမေႇ ဢိတ်းၵႃႈ ႁဝ်းတင်းယၢၼ်းတင်းသဵင်ႈ မိူဝ်ႈႁဝ်းၵေႃႉလဵၵ်ႉလဵၵ်ႉၼၼ်ႉ ၾႆးၾႃႉၵေႃႈဢမ်ႇမီး ၼေႃႈ။ ႁဝ်းၶႃႈမီးလုၵ်ႈမီးလၢင်းၼႆ ႁဝ်းလူဝ်ႇသွမ်ႈၼူမ်းလုၵ်ႈႁဝ်းႁႃႉ လူဝ်ႇလၢႆႈဢွမ်ႈၶဝ်ႁႃႉၼႆ ႁဝ်းဢမ်ႇလႆႈမီးၾႆးၾႃႉႁၢင်ႈႁေလႄႈ ႁဝ်းၶႃႈတႆႈၵွၵ်းၾႆးယဵၼ်ၼၼ်ႉ သီႇလူင်ၼၼ်ႉၼေႃႈ။ မၢင်ပွၵ်ႈမႃးသႂ်ႇၺႃးသႆႈႁႅင်းယၢဝ်းၼႆႉ ပေႃးဝႃႈမိူင်းလႅင်းမႃးၼႆ မႃးတူၺ်းလုၵ်ႈၶႃႈၵေႃႈၶုတ်း ၼင်ၵေႃႈလမ် ၶႃႈၵေႃႈလမ်ၼၼ်ႉၼႃႇၼေႃႈ။ ၵမ်းၼႆႉ ၽိူဝ်ႇတေႃႈလဵဝ် မၢၼ်ႈမိူင်းၶိုတ်းၵၢပ်ႈမႃး ႁဝ်းဢမ်ႇလူဝ်ႇၵွၵ်းၾႆးယဵၼ်ၼၼ်ႉ သီႇလူင်ၼၼ်ႉ ၸွင်ႇၸႂ်ႈၶႃႈ။ ၾႆးၾႃႉၾႆးၸၢၵ်ႈမႃးၵေႃႈ ဢဝ်သူဝ်ႇလႃႇၼႆ။ ၵမ်းၼႆႉ ၸွင်ႇႁဝ်းၸိူဝ်းၼႆႉ ၶႂ်ႈၶိုၼ်းၵႂႃႇႁႃႉ တီႈဢၼ်ဢမ်ႇမီးသူဝ်ႇလႃႇႁေ လႆႈဢဝ်ၾႆးၵွၵ်းၾႆးပေႃႇလီႇလူင်ၼၼ်ႉ။ ၽႂ်ၵေႃႈၶႂ်ႈၵႂႃႇတီႈဢၼ်ၶႅမ်ႉမၼ်းတိၵ်းတိၵ်းၶႃႈဢေႃႈ ၸွင်ႇၸႂ်ႈၶႃႈ။ တၼ်ႇတိ တုၵ်ႉၶ ၶျၢမ်းသႃႇ ဢၼ်ၸဵတ်းၼႆႉ ပဵၼ်ၼိပ်ႉပၢၼ်ႇယဝ်ႉၼႆၶႃႈဢေႃႈ။ ၵမ်းၼႆႉၼႆ တၢင်းၵိူတ်ႇဝႃႈ ယေႃးၵီႇယေႃးၶဝ် ဢၼ်ဝႃႈႁဝ်းတေၵိူတ်ႇမႃးႁႂ်ႈပဵၼ်လုၵ်ႈလၢင်းၼိုင်ႈၵေႃႉၼိုင်ႈၵေႃႉၼႆႉ မၼ်းပျေႃႇႁေဢိတ်းၶႃႈ။ လုၵ်ႈတူၵ်းၽၢၵ်ႈ မႄႈတၢၵ်ႇတၢႆၵေႃႈမီးဢေႃႈ။ ၼၢင်းယိင်းႁဝ်းတေမီးလုၵ်ႈမီးလၢင်းၼႆၼႆႉ သဵၼ်ႈၶူၼ်ႁူဝ်ပေႃးယမ်ႉၵူႈၵေႃႉၶႃႈ။ ၼႆႉယေႃးၵီႇၸၢႆးၶဝ်တႄႉ ႁဝ်းဢမ်ႇႁူႉႁဵင်ၵဵင်ႇဝႃႈၼႆ။ တေႃႈလဵဝ်တႄႉ ပိူၼ်ႈၶိုတ်းၵၢပ်ႈဝႃႈ ၵူၼ်းၸၢႆးၵေႃႈ ပုမ်လူင်ၶႃႈဝႃႈၼႆ သူၵေႃႈလူဝ်ႇၵိူတ်ႇ တေလႆႈႁူႉၵၼ်ၼေႃႈ။ ဢၼ်ၼႆႉၵေႃႈ ၶၢၼ်ၸႂ်ၼႅၼ်ႈၶႃႈ။ ယဝ်ႉၵေႃႈ ယေႃးၵီႇယေႃးၶဝ်ဢိူၺ်း တေႃႈလဵဝ် ယေႃးၵီႇယေႃးၶဝ် မႃးၼင်ႈတြႃးၼေႃႈ တိုၵ်ႉမီး 1 ဝၼ်း 2 ဝၼ်းၼႆ ၼႆႉ ႁဝ်းတေမႃးၼင်ႈႁေၵေႃႈ ဝူၼ်ႉၶိူဝ်းတၢင်းၼွၵ်ႈ ဢမ်ႇၸႂ်ႈၶႃႈ။ ႁဝ်းတေလႆႈတူၺ်းၼႂ်းၶၼ်ႇထႃႇႁဝ်းဢေႃႈ။ တေလႆႈတူၺ်းၼႂ်းလႂ် ဢၼ်ႁဝ်းလႆႈဝႆႉၼႆႉ ပဵၼ်တူဝ်လႄႈၸႂ်ၶႃႈဢေႃႈ။ တူဝ်လႄႈၸႂ်ၼႆႉၼႆႉ ၽြႃးပဵၼ်ၸဝ်ႈဝႃႈ ပေႃးမီးတူဝ်လႄႈၸႂ်ၼႆႉၼႆႉ မၼ်းမီးတုၵ်ႉၶဢၼ်လဵဝ်ၵူၺ်း ၽြႃးပဵၼ်ၸဝ်ႈဝႃႈၼႆဢေႃႈ။ မီးတူဝ်လႄႈၸႂ်ၼႆႉ မၼ်းဢမ်ႇၸႂ်ႈၶျၢမ်းသႃႇ မၼ်းပဵၼ် မီးတူဝ်ၵေႃႈတူဝ်တုၵ်ႉၶ မီးၸႂ်ၵေႃႈၸႂ်တုၵ်ႉၶၼႆဢေႃႈ။ ၸိူဝ်းဢမ်ႇပႆႇယၢမ်ႈတူၺ်းႁေပွၵ်ႈၼၼ်ႉ ၶဝ်ဢမ်ႇပႆႇႁူႉ တူဝ်တုၵ်ႉၶပဵၼ်ၸိူင်ႉႁိုဝ် ၸႂ်တုၵ်ႉၶပဵၼ်ၸိူင်ႉႁိုဝ်ၼႆ ၶဝ်ၵေႃႈပႆႇႁူႉ ၶဝ်ၵေႃႈပႆႇႁပ်ႉၶၢမ်ႇၶႃႈ။ ၵမ်းၼႆႉ ယေႃးၵီႇၶဝ်လႆႈမႃးၼင်ႈတြႃးၼႆ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇၵွႆႈဝႆႉပိူင်မၼ်း ၵူႈမဵဝ်းၵူႈမဵဝ်း လၢႆးတူၺ်းမၼ်း တေလႆႈမီးၸိူင်ႉၼႆၸိူင်ႉၼႆ တေလႆႈႁဵတ်းၸိူင်ႉၼႆ လႆႈၸိူဝ်းပဵၼ်သြႃႇတြႃး တႄႇတြႃးၸိူဝ်းၼႆႉ တေသွၼ်ပၼ်ယေႃးၵီႇၶဝ်ၼႆႉ ပေႃးဝႃႈယေႃးၵီႇၶဝ်တူၺ်းယဝ်ႉၼႆ တေလႆႈႁၼ်ဢၼ်ၸႅတ်ႈဢၼ်မၢၼ်ႇမႃးလွႆးလွႆးဢႃႈ။ ၶႃႈၼႆႉဢမ်ႇၸႂ်ႈ ၶႃႈႁၼ်ယေႃးၵီႇမႂ်ႇမႃးၼႆၵေႃႈ ၸူမ်းၵေႃႈၶႃႈၸူမ်း၊ ၵႂၢမ်းမႄႈႁဝ်းလၢတ်ႈၵေႃႈ ၶႃႈၵေႃႈယိၼ်းၼႂ်းႁူၶႃႈ၊ ဢီးလူၵေႃႈဢီးလူဢိူဝ်ႈ။ သူၸဝ်ႈၼႆႉ ပေႃးလႆႈ 4 ဝၼ်းမႃး သူတေၶႂ်ႈလၵ်ႉမိူဝ်းၼႆၼေႃႈ။ ထၢင်ႇဝႃႈႁႃႉ ဢၼ်မႂ်ႇၸိူဝ်းၼႆႉၼႃႇ ပႂ်ႉထွမ်ႇတူၺ်းၵႂၢမ်းမႄႈသြႃႇဢွၼ်ႇ။ ၵူၼ်းၸၢႆးဢၢႆႈလၢႆးငၢၼ်ၵေႃႈ မၼ်းမႃးငၢၼ်ႁေပႅၵ်ႇၵေႃႈ ထၢင်ႇဝႃႈႁႃႉ ၶႂ်ႈၵဵၼ်ၽႃႈႁေ ၶႂ်ႈမိူဝ်း ဢမ်ႇၼၼ်ၵေႃႈ တေၵႂႃႇလၢတ်ႈၼႄသြႃႇပျႃႉတြႃးဝႃႈ ဢၼ်ႁဝ်းဢမ်ႇၸၢမ်းသူလႆႈၼၼ်ႉၵၼ်ၼေႃႈ။ ယေႃးၵႃႇၶႃႈဢေႃႈ ဢၸႃႇဢိင်ႇၶႃႈၸဵပ်းဢိူဝ်ႈ ၶႃႈပဵၼ်ၸိူင်ႉၼႆဢိူဝ်ႈ ၶႃႈလူဝ်ႇၶိုၼ်းၵႂႃႇဝႃႈၼႆ လုၵ်ႈၶႃႈဢမ်ႇယူႇလီဝႃႈ တေမႃးဢိူဝ်ႈ ၸိူင်ႉၼႆ တိုၼ်းဝႃႈဢမ်ႇပၼ်မိူဝ်းႁေၵေႃႈ ပေႃးတၢႆၵေႃႈတၢႆၼႂ်းၵျွင်းထမ်ႇမယုင်ႇၼႆႉၵႃႈ ၼေႃႈ။ တြႃးတႄႉ လႆႈဢမ်ႇပႆႇလႆႈၵေႃႈ ဢမ်ႇပႆႇႁူႉဢႃႈ။ ၶႃႈတေယွၼ်း ႁႂ်ႈဢထိထၢၼ်ႇပႃႇရမီႇသူၸဝ်ႈတဵမ်။ သူၸဝ်ႈဢထိထၢၼ်ႇမႃးလၢႆဝၼ်း လိူဝ်ထႅင်ႈဝၼ်းၸွင်ႇလႆႈ။ ပီၼႆႉ ၵေႃးပၵမႂ်ႇႁဝ်းၶဝ်မႃး ၶဝ်မႃးၵဵပ်းငိုၼ်းတၢင်းလူႇၶဝ်လႆႈၼမ်ဝႃႈ။ ၶႃႈဝႃႈ ႁဝ်းတိူဝ်းဝၼ်းပၢင်တြႃးႁဝ်းၼႆၵႃႈ ၸွင်ႇၽွမ်ႉ။ ဢၼ်ဝႃႈၽွမ်ႉမၼ်းၼၼ်ႉ မိူင်းပႆႇလႅင်း ၶဝ်ပေႃးတေၵဵၼ်ၽႃႈပႆလႄႈ ႁဝ်းတေလႆႈႁၼ်သၸ်ႉၸႃႇဢၼ်မၢၼ်ႇမႅၼ်ႈၼႃႇ။ ယေႃးၵီႇယေႃးၶဝ်တေတူၺ်းၼႆ တူဝ်ၶၼ်ႇထႃႇၼႆႉ မၼ်းတေၼႄမႃးၸွမ်းဢၼ်ၵႂၢမ်းၽြႃးပဵၼ်ၸဝ်ႈႁဝ်းဝႃႈ ပဵၼ်တူဝ်တုၵ်ႉၶ ၸႂ်တုၵ်ႉၶၼႆ။ ဝၢႆးမၼ်းမႃးၼႆ သူတေပဵၼ်ၸိူင်ႉႁိုဝ်ၼႆ ပိူၼ်ႈတိုၵ်ႉတွႆႇၸီႉၸေႇၶိုၼ်ႈၵျွင်းဝႆႉ သူပေႃးၸဵပ်းဝႆႉထႃႈဢေႃႈ။ ႁဝ်းတႄႉ ႁဝ်းပဵၼ်မႃးၶႃႈဢေႃႈ။ ၶႃႈၼႆႉ ဢူဝ်း လႆႈပဵၼ်လုၵ်ႈသြႃႇၵမ်ႇမထၢၼ်းၼႆႉ မိူဝ်ႈလဵဝ်ၸၢင်ႈၶႃႈ ၼႅင်ႈၼႅင်ႈ။ ႁႃႈသွင်ၵေႃႉ ၸဝ်ႈသုၶမ်းၼႆႉ လႆႈၼင်ႈတြႃးတိၵ်းတိၵ်းလႄႈ ပေႃးဝႃႈႁဝ်းမီးဢပျတ်ႈၵေႃႈ ဢူႈႁဝ်းၸႂ်ႉၼင်ႈတြႃးတိၵ်းတိၵ်း။ တြႃးဢၼ်ဝႃႈ ၽႂ်ဢမ်ႇႁႅမ်ႁဝ်းၵေႃႈ ၸဵပ်း ပေႃးၸဵပ်းဢႃႈ ဝႃႈၼၼ်ၼႃႇ ယေႃးၵီႇယေႃးၶဝ်ဝႃႈၼေႃႈ။ ဢၼ်ၼႆႉၼႆႉ ဢလူဝ်း ႁႃၵုမ်ႇၺႃးတၢမ်ႇၸိူင်ႉၼႆၵူၺ်းတႄႉ ၺႃးၶွၼ်ႉၼႃႇၼႆႉ ဢၼ်ၶႃႈယွၼ်းၶွၼ်ႉၼႆႉ ၶႃႈၸင်ႇၵွႆႈၶႆႈၼႄ။ သင်ပေႃးဝႃႈ ႁဝ်းမႃးၵိူတ်ႇၽိတ်းယဝ်ႉ ယဝ်ႉမႃးပဵၼ်လုၵ်ႈၶိင်းၵမ်ႇမထၢၼ်း ၼၢႆးၵမ်ႇမထၢၼ်းၼႆႉၼႆႉၼေႃႈ မၼ်းႁႅင်းၸဵပ်းၼႃႇ ၼၼ်ႉၵႃႈ တြႃးၼႆႉၼေႃႈ။ ႁဵတ်းသင်ၼႆ မၼ်း ႁဝ်းတေမႃးတူၺ်းမၼ်းၼၼ်ႉၶႃႈၼႃႇ ႁဝ်းတေမႃးတူၺ်း တူဝ်လႄႈၸႂ်ၼႆႉ ၶဝ်ပဵၼ်ႁိုဝ်ၼႆ လၢႆးတူၺ်းမၼ်းၵေႃႈမီး ၵႃႇယႃႇၼုပတၼႃႇ စိတ်ႉတႃႇၼုပတၼႃႇ ထမ်ႇမႃႇၼုပတၼႃႇ ဝေႇတၼႃႇၼုပတၼႃႇၼႆ လၢႆးတူၺ်းမၼ်းမီးသီႇမဵဝ်းဢေႃႈ။ ၶႃႈၵေႃႈတေပႅၵ်ႇၼင်ႇၶႃႈပဵၼ်လႆႈၼႃႇ ၶႃႈတေသွၼ်ပၼ်ၵူႈမဵဝ်းၵူႈမဵဝ်း ပေႃးယေႃးၵီႇၶဝ်ဢမ်ႇပွင်ႇၵေႃႈ ၶိုၼ်းမႃးထၢမ်ၶႃႈ။ ၶႃႈၼႆႉပဵၼ်ၶဵဝ်ယေႃးၵီႇႁဝ်းၶဝ် ၸွင်ႇႁူႉဝႃႈၶဵဝ် ပေႃးဝႃႈၶဵဝ်ၼႆႉ ပေႃးႁူႉလီ ဢွင်ႇတွႆႇၼႆႁူႉၼႆႉ တႆးႁဝ်းၼႆႉ မေႃလၵ်ႉၵႂၢမ်းပိူၼ်ႈၼၼ်ႉၼႃႇၼေႃႈ ႁဵတ်းဢွင်ႇတွႆႇၼၼ်ႉ ဢွင်ႇတွႆႇၵႂႃႇၼိပ်ႉပၢၼ်ႇၼၼ်ႉၶႃႈ ၵႃႈယေႃးၵီႇႁဝ်းၶဝ်ၼေႃႈ။ ႁဝ်းတေလႆႈမႃးႁၼ် ၵႄႈလၵ်းဝႃႈ တေမႃးသွၼ်ပၼ်ယေႃးၵီႇႁဝ်းၶဝ်ၶႃႈဢေႃႈ။ ၵမ်းၼႆႉ လွင်ႈတၢင်းၵိူတ်ႇဢၼ်ဝႃႈၼႆႉၵေႃႈ တႃႇႁဝ်းတေလႆႈမႃးၶၼ်ႇထႃႇၼိုင်ႈဢၼ်ၼႆႉၼႆၵေႃႈ ႁဝ်းလႆႈဢဝ်သႃႇတိတုၵ်ႉၶ လႆႈယူႇၼႂ်းတွင်ႉပေႃႈမႄႈ မႄႈႁဝ်းမႃးၼႆႉ 9 လိူၼ် 10 လိူၼ်ၼႆႉ ႁူးပတႅင်းၵေႃႈဢမ်ႇမီး ၼႂ်းတွင်ႉၼႆႉၵေႃႈ ပဵၼ်ၶီႈဝႃႈ ပဵၼ်ဢၼ်ႁဝ်းၵိၼ်ၵႂႃႇၼႆႉ ယေႃးၵီႇႁဝ်းၶဝ် ဢူႈဝႃႈတႃႇသေႇ ယမ်ႉႁေ သူယႃႇပေၵႂႃႇပႅတ်ႈ ဢၼ်မိူဝ်ႈၼႆႉသူၵိၼ်ၼႆႉ မိူဝ်ႈၼႆႉသူၸဝ်ႈၵိၼ်ၽၵ်းႁၢင်ႈလၢႆလၢႆၼႆႉ ၽၵ်းဝၢၼ်ဢေႃႈၶႃႈ ၽၵ်းဝၢၼ်ဢေႃႈၼေႃႈ။ ၶႃႈသွၼ်တႄႉတႄႉ ၽၵ်းၼၢမ်ၵူဝ်ႈႁေ ၽၵ်းၵၢတ်ႇၵႅင်ႁေ ထူဝ်ႇဢုပ်ႉႁေၼေႃႈ ဢမ်ႇဢီႈသင်ထႅင်ႈၼႆႉ ဢႃႇလူးၶူဝ်ႈႁေ ၽၵ်းၵုတ်ႇၵူဝ်ႈႁေ ၽၵ်းၼၢမ်ၵူဝ်ႈႁေ ဢၼ်ၼႆႉ သူဝၢင်းဝၢၼ် ၵူၺ်းၵႃႈ ဢူႈဝႃႈ သူယမ်ႉယမ်ႉႁေၵေႃႈ ယႃႇပေဢိုၼ်ဝႃႈ သႂ်ႇၼႂ်းၸုတ်ႉၸုတ်ႉဢဵၵ်ႉၶႃႈဝႃႈ ဢၼ်ၼၼ်ႉလႄႈ ၶိုၼ်းတူၺ်းလႄႈၼၼ်ႉ ၸွင်ႇႁၢင်ႈလီ။ ဢၼ်ၼႆႉၼႆႉ တႃႇႁဝ်းတေလႆႈမႃးၶၼ်ႇထႃႇၼိုင်ႈ ဢၼ်ၼႆႉ ႁဝ်းလႆႈၵႂႃႇယူႇၼႂ်းတွင်ႉမႄႈႁဝ်းႁေလႄႈ ဢသႃႇဢဵင်ႇမႄႈႁဝ်း ဢၼ်တၢင်းၵိၼ်ႁဝ်း ယမ်ႉႁေ သႂ်ႇဝႆႉၼႂ်းၸုတ်ႉၸုတ်ႉဢဵၵ်ႉ တၢင်ႇႁူဝ်ၵွင်ၵေႃႈႁဝ်းၼႆႉဝႃႈ ယေႃးၵီႇယေႃးၶဝ် တၢင်ႇၵႃႈလႂ် တၢင်ႇၵွင်ၵေႃႈ ႁၢမ်ႈလႆႈဢဝ်ႁူဝ်ၶဝ်ႇႁဝ်းတၢင်ႇႁေၵေႃႈ ၶူတ်ႉႁေ ယူႇဝႆႉဢေႃႈ။ ၵႄႈလၵ်း ႁႅင်းၼင်ႈၼင်ႈၼႂ်းတွင်ႉမႄႈႁဝ်းၶဝ်ၼၼ်ႉၼႆႉ ႁဝ်းၵိူတ်ႇဢွၵ်ႇမႃးၼႆႉ ၵူၼ်ႈႁဝ်းမၼ်းမၼ်ႈသွမ်ႇဢတၢတ်ႈ ပိူၼ်ႈသမ်ႉမႃးပဵၼ်မၢႆႁဝ်းၼႆႉ မၼ်းၸႂ်ႈၶႃႈၼၼ်ႉ မၼ်းႁႅင်းၸဵပ်းၼေႃႈ။ ဢၼ်ၼႆႉပဵၼ်သႃႇတိတုၵ်ႉၶ ၽြႃးပဵၼ်ၸဝ်ႈႁဝ်းတိုၼ်းႁေႃးၶႃႈ ဢေႃႈၼႆၼေႃႈ။ ၼႆႉၼႆႉ ႁဝ်းၵေႃႈလႆႈမႃး ၵႄႈလၵ်းဝႃႈ ပေႃးဝႃႈႁဝ်းၼႆႉ လႆႈတၢႆတၢႆၵိူတ်ႇၵိူတ်ႇမႃးၼမ်ၼႆႁေလႄႈၼႆႉ ၽြႃးပဵၼ်ၸဝ်ႈၶဝ် ၸဝ်ႈရႁၢၼ်းတႃႇၶဝ်တႄႉ ပိူၼ်ႈၶႂ်ႈလႆႈၶျၢမ်းသႃႇဢၼ်ၸဵတ်းၼၼ်ႉႁေလႄႈ ပိူၼ်ႈၸင်ႇၵွႆႈမႃးႁႃတၢင်းၽႄသၢင်ႇသလႃႇဝႃႈ တၢင်းၽႄဢီႈသင်ၶႃႈ။ ဢၼ်ၼႆႉၼႆႉ မိူဝ်ႈႁဝ်းပႆႇလႆႈႁဵတ်းၵၢၼ်ဝိပသ်သၼႃႇတြႃးၼႆႉ ႁဝ်းၵႂႃႇၸွမ်းၵၢမ်ႇတိၵ်းတိၵ်းၶႃႈဢေႃႈ။ ႁဝ်းၵႂႃႇၸွမ်းဢီႈသင်။ ၵၢမ်ႇဢၼ်ဝႃႈၼႆႉ ပဵၼ်ၵၢၼ်ဢေႃႈ။ ၵၢၼ်ဢီႈသင်။ ၵၢၼ်တႃႇၼ ၵၢၼ်သီႇလ ၵၢၼ်သမထ ဢၼ်တူၵ်းမၢၵ်ႇၼမ်ႉၼႆႉ လိူဝ်ႁေသၢမ်ဢၼ်ၼႆႉ ႁဝ်းႁဵတ်းဢၼ်ၼႆႉတိၵ်းတိၵ်းႁေလႄႈ ၵုသူဝ်ႇဢၼ်ၼႆႉၼႆႉ သၢမ်ဢၼ်ၼႆႉၼႆႉ မၼ်းသမ်ႉပၼ်ပဵၼ်ၶၼ်ႇထႃႇၽီႁေ ၶၼ်ႇထႃႇၵူၼ်းႁေၵူၺ်းၶႃႈဢေႃႈ ယေႃးၵီႇႁဝ်းၶဝ်။ တႃႇတေၽႅဝ်ၼိပ်ႉပၢၼ်ႇၼႆႉ မၼ်းမီးလၢႆးမၼ်းႁေဢိတ်းၶႃႈ။ ၵူၺ်းၵႃႈ ဢမ်ႇမီးမၼ်းၵေႃႈဢမ်ႇပဵၼ် မၼ်းပဵၼ်ဢၼ်ၵုမ်းၵႅမ်ထႅမ်ၸွႆႈ တႃႇႁဝ်းလႆႈၵႂႃႇၼိပ်ႉပၢၼ်ႇၼႆႉ ဝႃႈၼႆၶႃႈဢေႃႈ။ ၵူၼ်းၼႆႉ သမ်ႉဢမ်ႇပွင်ႇၸႂ်ႁေလႄႈၼႆႉ ပဵၼ်ပုတ်ႉထၽႃႇသႃႇမႃးၼႆႉ ဢမ်ႇလဵပ်ႈႁဵၼ်း ဢမ်ႇလဵပ်ႈႁဵၼ်းႁေလႄႈ ၵွႆးပဵၼ်ပုတ်ႉထၽႃႇသႃႇၼႂ်းမၢတ်ႈပုင်ႇတိၼ်ႇၵူၺ်းၶႃႈဢေႃႈ။ ၼႂ်းမၢႆၽၢင်ဢေႃႈ ၸွင်ႇၸႂ်ႈ။ ပေႃးႁဝ်းမႃးတူၺ်းတႄႉတႄႉၼႆႉ ၽြႃးပဵၼ်ၸဝ်ႈႁဝ်းၼႆႉၼႆႉ မၼ်းၸဝ်ႈမႃးလႆႈသပ်ႉပိၺ်ႇၺုတၺၢၼ်ႇၼႆႉၼႆႉ မၼ်းၸဝ်ႈမႃးၽုၺ်ႇတၢင်းၽႄသၢင်ႇသလႃႇၵႂႃႇဢေႃႈ ၸွင်ႇၸႂ်ႈၶႃႈ။ ဢၼ်ဝႃႈ တႃႇတေတၢႆႁႂ်ႈၵိူတ်ႇ ႁႂ်ႈတၢႆႁႂ်ႈၵိူတ်ႇၼႆႉ မၼ်းၸဝ်ႈႁႃၵႂႃႇ ႁႂ်ႈပေႃးဢမ်ႇမီးဢၼ်တၢႆဢၼ်ၵိူတ်ႇၼႆၶႃႈဢေႃႈ။ ၸွင်ႇပွင်ႇ။ ၼႆႉပဵၼ်သဵၼ်ႈတၢင်းၺၢၼ်ႇၼေႃႈ။ ၼႆႉပဵၼ်သဵၼ်ႈတၢင်းႁၢင်ႈ။ ႁဝ်းသမ်ႉဝႃႈ ႁဝ်းပဵၼ်ပုတ်ႉထၽႃႇသႃႇယူႇၼႆ ႁဝ်းသမ်ႉပဵၼ်တပႄးၽႂ်။ တပႄးၽြႃးပဵၼ်ၸဝ်ႈ။ ႁဝ်း ၽြႃးပဵၼ်ၸဝ်ႈၼႆႉသမ်ႉ မၼ်းႁဵတ်းတႃႇၼႁေ သီႇလႁေ သမထႁေ ပဵၼ်ၽြႃးမႃး ဢမ်ႇၸႂ်ႈၶႃႈ။ မၼ်းၸဝ်ႈၶိုၼ်း တႃႇၼၵေႃႈ မၼ်းၸဝ်ႈႁဵတ်း၊ သီႇလၵေႃႈ မၼ်းၸဝ်ႈႁဵတ်း၊ သမထၵေႃႈႁဵတ်း၊ မၼ်းၸဝ်ႈၶိုၼ်းမႃးႁဵတ်း ဝိပသ်သၼႃႇႁေ မၼ်းၸဝ်ႈၼႆႉ ၸင်ႇၵွႆႈလႆႈ မၵ်ႉၺၢၼ်ႇ ၽူဝ်ႇၺၢၼ်ႇ သပ်ႉပိၺ်ႇၺုတၺၢၼ်ႇႁေလႄႈၼႆႉ သဵၼ်ႈတၢင်းၵႂႃႇၼိပ်ႉပၢၼ်ႇၼႆႉၼႆႉ ၸိူင်ႉၼင်ႇၽြႃးပဵၼ်ၸဝ်ႈ ၵူႈသူသူပႆၼၼ်ႉၼႆႉ မၼ်းၸင်ႇၵွႆႈမႃးပႆသဵၼ်ႈတၢင်းၺၢၼ်ႇၼႆႉၶႃႈဢေႃႈ။ ဢၼ်ၼႆႉၼႆႉ ယေႃးၵီႇယေႃးၶဝ်ၵေႃႈ မႃးႁဵတ်းၵၢၼ်တြႃးၼႆႉၵေႃႈ ႁဝ်းလူဝ်ႇမီးယိူင်းဢၢၼ်းႁဝ်းၵူႈၵေႃႉၶႃႈ။ လူဝ်ႇမီးဢီႈသင် ယိူင်းဢၢၼ်းႁဝ်း ႁဝ်းတေပႆသဵၼ်ႈတၢင်းၺၢၼ်ႇၼႆႉဢေႃႈ ဢမ်ႇၸႂ်ႈၶႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်းသမ်ႉဝႃႈ ဢၼ်တႃႇတေၵႂႃႇၼိပ်ႉပၢၼ်ႇၼႆႉဢေႃႈ တေလႆႈဢဝ်ၺၢၼ်ႇႁေၵႂႃႇဢေႃႈ။ တေလႆႈဢဝ်ဢီႈသင်ႁေၵႂႃႇ ဢဝ်ၺၢၼ်ႇႁေၵႂႃႇၶႃႈၼေႃႈ။ ၵမ်းၼႆႉ ႁဝ်းၼႆႉသမ်ႉၼႆႉ ၺၢၼ်ႇႁဝ်း ပေႃးဢမ်ႇပႆႇမႃးၶဝ်ႈၵၢၼ်ဝိပသ်သၼႃႇတြႃးၼႆႉၼႆႉ ႁဝ်းသမ်ႉၵႂႃႇတိုၵ်းတၢင်းႁူႉဢၼ်ၼၼ်ႉၼႆႉ သမ်ႉၵႂႃႇတိုၵ်းတီႈၵုသူဝ်ႇဝႆႉဢေႃႈ။ ၵႂႃႇတိုၵ်းတီႈလႂ်ၶႃႈ။ ၵႂႃႇတိုၵ်းတီႈၵုသူဝ်ႇႁေ တေဝႃႈႁူႉတႄႉတႄႉႁႃႉ သမ်ႉဢမ်ႇႁူႉ၊ တေဝႃႈဢမ်ႇႁူႉႁႃႉ သမ်ႉဢမ်ႇႁူႉ ၸွင်ႇၸႂ်ႈၶႃႈ။ ၵူၺ်းၵႃႈ ၵုသူဝ်ႇဢၼ်ဝႃႈၼႆႉၼႆႉ ၸပ်းသူပ်းၸပ်းပၢၵ်ႇႁေလႄႈ ၸိုဝ်ႈသဵင်ၵုသူဝ်ႇဢၼ်ဝႃႈၼႆႉၼႆႉ ႁူႉၵူႈၵေႃႉဢေႃႈ။ ဢမ်ႇႁူႉဢႃႈ။ ပေႃးၼႆ ၶႃႈတေထၢမ်ယေႃးၵီႇယေႃးၶဝ် ၵုသူဝ်ႇဢၼ်ဝႃႈၼႆႉ မီးလၢႆဢၼ်။ ဢူၺ်း ၼွၼ်းလပ်းမူတ်းယဝ်ႉဢႃႈ။ ပေႃးၶႃႈထၢမ်ၸိူင်ႉၼႆတႄႉ ယေႃးၵီႇၶဝ် ဢႃႈ ႁူႉလူလူ ဢမ်ႇႁူႉလူလူၼၼ်ႉၼႃႇ ၸွင်ႇၸႂ်ႈၶႃႈ။ လႄႈ ၵုသူဝ်ႇဢၼ်ဝႃႈၼႆႉ ႁဝ်းတေဢဝ်မႃးၵပ်းၵၢႆႇလူၺ်ႈၼိပ်ႉပၢၼ်ႇႁေ ၶႃႈတေသပ်းလႅင်းၼႄဢေႃႈ။ ယေႃးၵီႇၶဝ် ဢၼ်မႃးႁဵတ်းၵၢၼ်ဝိပသ်သၼႃႇတြႃးၵေႃႈလီ၊ ၸဝ်ႈတႃႇၼၶဝ် မႃးၸွႆႈပၢင်တြႃးၸိူဝ်းၼႆႉၵေႃႈလီ၊ ဢမ်ႇလႆႈလူႇငိုၼ်းၵေႃႈ ဢဝ်ႁႅင်းၵႃႇယၵုသူဝ်ႇႁေ မႃးၸွႆႈဝေႇယႃႇဝိတ်ႉသၵေႃႈလီ၊ ၸွင်ႇသူၸႂ်ႈပုတ်ႉထၽႃႇသႃႇ။ ပေႃးၼႆ ပုတ်ႉထၽႃႇသႃႇၼႆႉ ႁူဝ်ပဝ်ႈလူင်ႁဝ်းပဵၼ်ၽႂ်။ ၽြႃးပဵၼ်ၸဝ်ႈ။ ပေႃးၼႆ တီႈၽြႃးပဵၼ်ၸဝ်ႈၶဝ် ရႁၼ်းတႃႇၶဝ် ၵူႈၸဝ်ႈၸဝ်ႈ ၽႅဝ်တီႈၼိပ်ႉပၢၼ်ႇၼၼ်ႉၼႆ ၶႂ်ႈႁွတ်ႈယူႇဢႃႈ၊ ၶႂ်ႈႁွတ်ႈတႄႉတႄႉယူႇဢႃႈ။ ပေႃးဝႃႈၶႂ်ႈႁွတ်ႈတႄႉတႄႉၼႆၵေႃႈ ႁဝ်းလူဝ်ႇဢဝ်ၵုသူဝ်ႇႁေၵႂႃႇပဵၼ်လၢႆးၼိုင်ႈ၊ လူဝ်ႇဢဝ်ၺၢၼ်ႇႁေၵႂႃႇပဵၼ်လၢႆးၼိုင်ႈ၊ မၼ်းပဵၼ်ဢၼ်လဵဝ်ၵၼ်ၵူၺ်း။ ၵူၺ်းၵႃႈ ပေႃးဝႃႈၵုမ်ႇဝႃႈ ၺၢၼ်ႇၼႆၵေႃႈ ယေႃးၵီႇႁဝ်းၶဝ်ဢမ်ႇပွင်ႇႁေလႄႈ ၶႃႈၸင်ႇၵွႆႈမႃးဝႆႉၸေႇတၼႃႇႁေ တေဢဝ်ၵုသူဝ်ႇႁေလၢတ်ႈၼႄ ၼေႃႈ။ ၵမ်းၼႆႉ မိူဝ်ႈၵႆႈၶႃႈထၢမ်ယဝ်ႉ ၵုသူဝ်ႇမီးလၢႆမဵဝ်း။ ၸိူဝ်းဢၼ်တွပ်ႇလႆႈၼမ်ယဝ်ႉၼေႃႈ။ ၵမ်းၼႆႉ ၶႃႈတေဢဝ်တၢင်းႁူႉဢွၼ်ႇၶႃႈႁေ သပ်းလႅင်းႁႂ်ႈယေႃးၵီႇၶဝ်ပွင်ႇ။ ၵုသူဝ်ႇၼႆႉ မီးႁႃႈမဵဝ်းၶႃႈ။ မီးလၢႆမဵဝ်း။ ၵမ်းၼႆႉ မီးႁႃႈမဵဝ်း ၶႃႈလၢတ်ႈၼႄယဝ်ႉ။ ၶႃႈလၢတ်ႈၼႄယဝ်ႉႁေလႄႈၼႆႉ ဢေႃႈ ဢၼ်ပိူၼ်ႈလၢတ်ႈၵႂႃႇ ၵုသူဝ်ႇၼႆႉ မီးႁႃႈမဵဝ်းၼႆႉ တီႈၵဝ်ၼႆႉ ၵဝ်လႆႈဝႆႉလၢႆဢၼ်ယဝ်ႉၼႆ ႁဝ်းလူဝ်ႇထၢမ်ၶိုၼ်းတူဝ်ၸဝ်ႈၵဝ်ႇဢေႃႈ ၼေႃႈ။ တေလႆႈထၢမ်ပိူၼ်ႈၼႃႇ ထၢမ်တူဝ်ၸဝ်ႈၵဝ်ႇ။ ပေႃးႁဝ်းႁဵတ်းၵၢၼ်တၢင်ႇမဵဝ်းၼႆႉ ႁဝ်းလူဝ်ႇၵႂႃႇတူၺ်းပိူၼ်ႈၼႆႉ ထတ်းတိၵ်းတိၵ်းၶႃႈ။ ပေႃးဝႃႈႁဝ်းႁဵတ်းၵၢၼ်ဝိပသ်သၼႃႇ ႁဝ်းလူဝ်ႇၶိုၼ်းဢဝ်ၺၢၼ်ႇႁေတူၺ်းတူဝ်တူၺ်းၸႂ်ႁဝ်းႁေ ထတ်းတိၵ်းတိၵ်းၶႃႈ ၼေႃႈ။ ၵမ်းၼႆႉ ဝႃႈၸွမ်းဢိတ်းၶႃႈၼႃႇ ဢဝ်ၵုသူဝ်ႇ တႃႇၼၵုသူဝ်ႇ၊ သီႇလၵုသူဝ်ႇ၊ သမထၵုသူဝ်ႇ၊ ဝိပသ်သၼႃႇၵုသူဝ်ႇ၊ မၵ်ႉၽူဝ်ႇၵုသူဝ်ႇ။ ၸႂ်ႈ ယေႃးၵီႇၶဝ်ဝႃႈႁင်းၵူၺ်း ၵမ်းၼႆႉ ႁဝ်းပုၵ်းၵၼ်ၵႂႃႇ မၢင်ၵေႃႉႁဝ်းၼွၼ်းၼႃႇ ဝႃႈႁွင်ႉႁႅင်းႁႅင်းဢိတ်း ႁႂ်ႈတႃၼွၼ်းပၢႆႈဢိတ်း။ မီးႁႃႈဢၼ်ၼႆႉ ၸွင်ႇၸႂ်ႈၶႃႈ။ တႃႇၼၵုသူဝ်ႇ ဢၼ်ဝႃႈၼၼ်ႉလႄႈ မီးၵူႈၵေႃႉယဝ်ႉ ဢမ်ႇၸႂ်ႈၶႃႈ။ တႄႇမိူဝ်ႈႁဝ်းၵေႃႈလဵၵ်ႉလဵၵ်ႉ ႁဝ်းတိုၵ်ႉမီး 4-5-6 လိူၼ်ၵူၺ်း မႄႈႁဝ်းၶဝ် ပေႃးသွၼ်ႁဝ်းႁဵတ်းဢဝ် တႃႇၼၵုသူဝ်ႇၼၼ်ႉ သွၼ်ၸိူင်ႉႁိုဝ်ၼႆ ႁဝ်းၵိၼ်ၶမုၼ်းဝႆႉ မႄႈတႆးၵေႃႉမႄႈႁဝ်းၼၼ်ႉ သမ်ႉၸေးလုၵ်ႈဢွၼ်ႇမၼ်းမႃးလႄႇ မႄႈႁဝ်းၼႆႉ ၶႂ်ႈႁႂ်ႈႁဝ်းမေႃႁဵတ်းတႃႇၼၵုသူဝ်ႇလႄႈၼႆ ပၼ်လႄႈ ပၼ်လႄႈ ပၼ်မုၼ်းမုၼ်းၵိၼ်ဢိတ်းလႄႈ မႄႈႁဝ်းဢဝ်ၶမုၼ်းဢွၼ်ႇၼႂ်းမိုဝ်းႁဝ်း ႁၵ်းႁေၵေႃႈ သႂ်ႇပၼ်ႁဝ်းၼိုင်ႈၽၢၵ်ႇ ၶိုၼ်းၵႂႃႇသႂ်ႇပၼ် ဢၼ်လုၵ်ႈတႆးၵေႃႉမႄႈႁဝ်းၼၼ်ႉၼိုင်ႈၽၢၵ်ႇ။ ပေႃးႁဵတ်းၼၼ်ယဝ်ႉၼႆ မႄႈႁဝ်းၶဝ် ၶႂ်ႈႁႂ်ႈႁဝ်းၸပ်းယၢမ်ႈလႄႈ မႄႈႁဝ်းၶဝ် တူပ်းမိုဝ်းပၼ်ႁဝ်းၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၼႆႉသွၼ်ၵူႈၵေႃႉ ၼႆႉဢူႈမႄႈႁဝ်းသွၼ်ဢႃႈ။ ပေႃးႁဝ်းဢဝ်မီးၼႂ်းမိုဝ်းႁဝ်း ႁဝ်းၵေႃႈယိုၼ်ႈပၼ်ပိူၼ်ႈၼၼ်ႉၼႆ ဢၼ်ၼႆႉႁွင်ႉဝႃႈ တႃႇၼၵုသူဝ်ႇဢေႃႈၶႃႈ။ ၸွင်ႇၸႂ်ႈၶႃႈ။ ၽိူဝ်ႇႁဝ်းယႂ်ႇမႃးထႅင်ႈဢိတ်းၼိုင်ႈၼႆ ႁဝ်းၶိုၼ်းမေႃပႂ်ႉသီႇလၵုသူဝ်ႇဢေႃႈ။ ၸွင်ႇၸႂ်ႈၶႃႈ။ ၵူၺ်းၵႃႈ လၢႆးပႂ်ႉမၼ်းမိူၼ်ၵၼ် မၢင်ၵေႃႉၼႆႉသမ်ႉ ပေႃးၵႂႃႇတီႈၵျွင်း ၵႂႃႇႁပ်ႉသိၼ် ပေႃးဝႃႈမိူဝ်းၽႅဝ်ၵႃႈႁိူၼ်း ၶိုၼ်းမိူဝ်းႁၵ်းသိၼ်ၼေႃႈ၊ ႁပ်ႉသိၼ်ၼႆႉ ႁၵ်းသိၼ်ၼေႃႈ ၼေႃႈ။ ယေႃးၵီႇၵူၼ်းၸၢႆးၶဝ်သမ်ႉ ၵူၼ်းၸၢႆးၶဝ်သမ်ႉ မိူဝ်ႈၶဝ်ပႆႇမႃးယေႃးၵီႇ ပေႃးၶဝ်ၵႂႃႇၵႃႈၵျွင်း မုၼ်ၸဝ်ႈၶျႃႉပၼ်သိၼ်ႁႃႈ ၶဝ်ၵေႃႈဝႃႈၸွမ်းဢေႃႈ၊ ဝႃႈၸွမ်းယဝ်ႉၼႆ ပေႃးပဵၼ်ၼႂ်းဝႃႇတႄႉ ႁဵင်ႈၵဵင်ႈမိင်ႈၵေႃႈ သိၼ်ႁႃႈ။ ပေႃးဝႃႈပိူၼ်ႈဢွၵ်ႇဝႃႇယဝ်ႉၵေႃႈ ၶဝ်ၵေႃႈၶိုၼ်းၶဝ်ႈတဝ်ႈပလႅင်းဢႃႈ၊ မီးသိၼ်သီႇၵူၺ်းဢႃႈ။ ၸွင်ႇၸႂ်ႈၶႃႈ။ ဢၼ်ၼႆႉၼႆႉ တီႈၸဝ်ႈၵဝ်ႇၼႆႉ သိၼ်ႁႃႈၸဝ်ႈၵဝ်ႇၼႆႉ မၼ်ႈမႃးမိူဝ်ႈလႂ် ၸဝ်ႈၵဝ်ႇၶၢမ်ႇသိၼ်ႁေ သိၼ်ႁႃႈၼႆႉ ၸွင်ႇၸဝ်ႈၵဝ်ႇႁၵ်ႉဝႃႈၼႆ ႁဝ်းလူဝ်ႇမေႃၶိုၼ်းထတ်းတူၺ်းႁဝ်းၶႃႈဢေႃႈ။ ယေႃးၵီႇႁဝ်းၶဝ် ၶႃႈတူဝ်ၸႂ်တၢႆ မၢႆလၵ်ႉၶူဝ်းၶွင် ပွင်ၵူတ်ႉၼွၼ်းၶၢမ်း ၵႂၢမ်းပႅတ်ႉလႅၼ် မၢပ်ႇတၢပ်ႇမဝ်းလဝ်ႈယႃႈ ၶဝ်ႁႃႈပိူင်ၼႆႉ ငိူင်ႉဝႄႈဝႆႉ ပႂ်ႉပႃးတေႃႇၸူဝ်ႈယဝ်ႉၼႆ။ ၽြႃးပဵၼ်ၸဝ်ႈႁဝ်းတႄႉၼႆႉ မၼ်းၸဝ်ႈလႆႈသပ်ႉပိၺ်ႇၺုတၺၢၼ်ႇၼႆႉ မၼ်းၸဝ်ႈမႃးတူၺ်းဢေႃႈ။ သိၼ်သီႇလၼႆႉၼႆႉ ၽြႃးပဵၼ်ၸဝ်ႈဢမ်ႇပႆႇလႆႈသပ်ႉပိၺ်ႇၺုတၺၢၼ်ႇၶမ်းႁေၵေႃႈ သိၼ်သီႇလၼႆႉ တိုၼ်းမီးၶႃႈဢေႃႈ။ ယေႃးၵီႇႁဝ်းၶဝ် ၵူၺ်းၵႃႈ ၽွၼ်းလီမၼ်းယႂ်ႇတၢၼ်ႇႁိုဝ်၊ ပေႃးဝႃႈၽိတ်းသိၼ်ႁႃႈၼႆႉ ၽွၼ်းၸႃႉမၼ်းၵႂႃႇၸိူင်ႉႁိုဝ်ၼႆ ၽႂ်ၵေႃႈဢမ်ႇႁေႃးလႆႈႁေၵေႃႈ ၽိူဝ်ႇၽြႃးပဵၼ်ၸဝ်ႈလႆႈသပ်ႉပိၺ်ႇၺုတၺၢၼ်ႇၶမ်းၼႆႉၼႆႉ ၼႂ်းၵၢင်ၸႂ်ၽြႃးပဵၼ်ၸဝ်ႈႁဝ်း ၽေးပႃႇရမီႇမႃး သီႇသၢင်ႇၶေႇပၢႆသႅၼ်ၵမ်ႇၽႃႇၼႆႉ ပေႃးမၼ်းၸဝ်ႈလႆႈသပ်ႉပိၺ်ႇၺုတၺၢၼ်ႇၶမ်း ဢၼ်တေပူၼ်ႉတေလွတ်ႈၸွမ်းမၼ်းၼႆႉ ၵႂႃႇၽႅဝ်ၼိပ်ႉပၢၼ်ႇၼႆႉ မီး 24 သၢင်ႇၶေႇ 60 ၵုတ်ႉတေႇပႆ ပူၼ်ႉ 100,000 ဢေႃႈ။ ၵူၺ်းၵႃႈ ဢၼ်ၼႆႉသမ်ႉ ပေႃးဝႃႈလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇ ၸင်ႇၵွႆႈၽႅဝ်လႆႈ။ ၵူၺ်းၵႃႈ မိူဝ်ႈၶဝ်ပႆႇလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉၵေႃႈ ယႃႇပေႁႂ်ႈၶဝ်လႆႈၵႂႃႇတီႈဢပႄႇ။ သိၼ်သီႇလၼႆႉၵေႃႈ ပေႃးမေႃႁပ်ႉႁေ မေႃႁၵ်ႉႁေၼႆ ၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ မၼ်းၵေႃႈဢဝ်ၶဝ်ၽႅဝ်လႆႈတီႈသုၵတိယူႇၼႆ မၼ်းၸဝ်ႈႁၼ်ထိုင်ၸိူင်ႉၼႆႁေလႄႈ မၼ်းၸဝ်ႈဢီးလူႁဝ်းႁေလႄႈ ၸင်ႇၵွႆႈၸႂ်ႉႁဝ်းပႂ်ႉသိၼ်ႁႃႈၶႃႈဢေႃႈၼႆ။ ၵမ်ႈၽွင်ႈၼႆႉ ဢမ်ႇပွင်ႇလႄႈ ၽြႃးတေၸွႆႈႁဝ်း ၽြႃးတေၸွႆႈႁဝ်း ၸွႆႈႁႃႉ ၽြႃးမႃးၸွႆႈ ၽြႃးတေၸွႆႈႁဝ်း ၼႄတၢင်းမၼ်းႁေ ႁဝ်းလူဝ်ႇလိူၵ်ႈဢဝ်ႁင်းၵူၺ်းဢေႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ သီႇလၵုသူဝ်ႇ ၶိုၼ်းထတ်းတူၺ်းတူဝ်ၸဝ်ႈၵဝ်ႇ ၵဝ်ၼႆႉ သိၼ်ႁႃႈၵဝ်မၼ်ႈဝႃႈ ၵဝ်ႁဵတ်းႁႂ်ႈလႅၼ်ဢဝ်ပၢႆးမၢၵ်ႈမီးပိူၼ်ႈ ၼမ်ႉတႃမူၵ်းတူၵ်းတႃယွႆႉႁႃႉ၊ ၵဝ်ၵႃႉဢၼ်ၶူဝ်းၶွင်ဢၼ်ၽိတ်းပိူင်ႁႃႉ၊ ၵဝ်ၵူတ်ႉၽူဝ်ၵူတ်ႉမေးပိူၼ်ႈႁႃႉ၊ ၵဝ်ၵိၼ်လဝ်ႈၵိၼ်ယႃႈႁႃႉၼႆ ဢၼ်ၼႆႉပဵၼ်သီႇလၵုသူဝ်ႇၶႃႈ။ ၶိုၼ်းထတ်းတူၺ်းၸဝ်ႈၵဝ်ႇ။ သီႇလၵုသူဝ်ႇၼႆႉ ၼႃႈတီႈဝႃႈႁဝ်းၽိတ်းၵႂႃႇယဝ်ႉၼႆ ႁဝ်းၶိုၼ်းမႄးလႆႈဝႃႈ ယေႃးၵီႇယေႃးၶဝ်။ ယေႃးၵီႇၶဝ် မႃးၶဝ်ႈတြႃးၼႆႉ သမ်ႉလူဝ်ႇပႂ်ႉသိၼ်ပႅတ်ႇဢႃႈ၊ လူဝ်ႇပႂ်ႉသိၼ်ႁင်ၶႃႈ။ ပေႃးဝႃႈသိၼ်ပႅတ်ႇသူႁၵ်း သူၸဝ်ႈဢမ်ႇလႆႈသမႃႇထိ ဢၼ်သူတေလၵ်ႉၵိၼ်တၢင်းၵိၼ်ၵၢင်ၶမ်ႈၼၼ်ႉၼႃႇ ဢမ်ႇလႆႈ။ ပေႃးပဵၼ်သေလႆႈသမႃႇထိ မိူၼ်ၸိူင်ႉပိူၼ်ႈတေမႃးပပ်ႉပၼ်သူ မၼ်းႁဝ်းဢဝ်လူမ်းၶဝ်ႈလူမ်းဢွၵ်ႇ သမႃႇထိႁဝ်းတေလႆႈၼႆ မၼ်းလႆႈဢွၵ်ႇၸႂ်ၸႃႉၸႂ်မိူဝ်ႇဢေႃႈ။ ၼႆႉလူဝ်ႇပႂ်ႉသိၼ်ႁႃႈ မၼ်ႈမၼ်ႈၵိုမ်းၵိုမ်း။ ၼႆႉၵေႃႈႁဵတ်းမႃးဝႃႈ ၼိုင်ႈတူင်ႇလပႃႉၶဝ်ႈ ႁၢပ်ႇမႄႈဢဝ်တႄႉ ဢမ်ႇပၼ်ႁႅင်းၼႆဢိတ်း ဢၼ်တေၵူၼ်းတေမႃးႁဵတ်းတူင်ႇလပႃႉၶဝ်ႈတြႃးၼႆႉ သိၼ်တူင်ႇလပႃႉၼႆႉ မိူၼ်ၸဝ်ႈရႁၢၼ်းၶဝ် မီး 227 ဢေႃႈ။ ပေႃးသူၸဝ်ႈတေႁဵတ်းတူင်ႇလပႃႉၼႂ်းၶၢဝ်းတၢင်းသၢင်းၵျၢၼ်ႇႁႃႉ ၼႂ်းဝႃႇၼႆႉ သူၸဝ်ႈလူဝ်ႇၵႅၵ်ႈလႆႈလိၵ်ႈ ဢၼ်တေၸႃးတေႇတၼႃႇၼၼ်ႉၶႃႈ။ ႁူႉဝႃႈ ဢၼ်ၸႃးတေႇတၼႃႇ ဢမ်ႇႁူႉ။ ၼၼ်ႉၼႃႇ။ ၵမ်းၼႆႉ ပေႃးဝႃႈဢမ်ႇၸႃးတေႇတၼႃႇၼႆ သင်ႇၶႃႇရႁၢၼ်းၼႆႉ ပေႃးဝႃႈသိၼ်ႁဝ်းမိင်ႈၶႅၼ်း ဢမ်ႇလႆႈသမႃႇထိၶႃႈ။ ၵႅၼ်ႇလၢၵ်ႈဝႃႈၸဝ်ႈၶဝ် ပေႃးဝႃႈႁဝ်းလႆႈဢၼ်ၸႃးတေႇတၼႃႇ ၵၢင်ၼႂ် ပေႃးႁဝ်းတၢင်ႇသွမ်းယဝ်ႉၼႆ ၸဝ်ႈသင်ႇၶႃႇၶဝ် ပိူၼ်ႈသီႇႁႃႈပႃးႁေ ပိူၼ်ႈမႃးၸႃးတေႇတၼႃႇၵၼ် မိူၼ်ၼင်ႇႁဝ်းဝႃႈ ႁဝ်းၵႂႃႇၺႃးမၢတ်ႇၸဵပ်းဢဝ်ၼႆ ႁဝ်းသႂ်ႇယႃႈယႃမၼ်းၸိူင်ႉၼႆဢေႃႈ။ ဢၼ်ၼႆႉ သူၸဝ်ႈၵေႃႈလူဝ်ႇ ပႃးလူဝ်ႇ 227 ၼႆႉ လူဝ်ႇၵမ်မၼ်ႈမၼ်ႈ ပေႃးဢမ်ႇၵမ်မၼ်ႈမၼ်ႈ ၺၢၼ်ႇတြႃးဢမ်ႇၶိုၼ်ႈၶႃႈ။ ဢၼ်ၼိုင်ႈ ၵူၼ်းႁိူၼ်းၶူဝ်းသွင်ၶႅၼ်ၼႆႉ ႁဵတ်းၵၢၼ်တြႃးၼႆႉ ၶႅမ်ႉႁေပိူၼ်ႈမူတ်းဢႃႈ။ ႁဵတ်းသင်ၼႆ ၵၢင်ၶမ်ႈ ၵၢင်ၶမ်ႈ ၸဝ်ႈသြႃႇႁဝ်းၶဝ် ၶိုၼ်းထပ်ႈပၼ်သိၼ်ႁဝ်းၼၼ်ႉၼႃႇ ၸွင်ႇၸႂ်ႈၼေႃႈ။ ၼႆႉလၢတ်ႈၵႃႈ မႄႈသြႃႇၼႆႉ ပဵၼ်ၵူၼ်းလၢတ်ႈသိုဝ်ႈၼႆႉ ဢမ်ႇသႃႇတူႉတိၵ်းတိၵ်း လၢတ်ႈၼႄသိုဝ်ႈသိုဝ်ႈဢဝ်ၶႃႈ ၸွင်ႇပွင်ႇႁိုဝ်။ ၵမ်းၼႆႉ သီႇလၵုသူဝ်ႇၼႆႉ ၸွင်ႇႁဝ်းပႃးမီး ၵဝ်ပဵၼ်ၽဝၵူၼ်းမႃးၼႆႉ သိၼ်ႁႃႈၵဝ်မီးယဝ်ႉဝႃႈ ယဝ်ႉၵေႃႈ ၵဝ်ၶိုၼ်းၵႂႃႇၶိုၼ်ႈၵျွင်းလွင်းမွၵ်ႇႁေ ႁပ်ႉဝႃႈသိၼ်ပႅတ်ႇ ႁဝ်းလူဝ်ႇၶိုၼ်းဝူၼ်ႉ ႁဝ်းလူဝ်ႇၶိုၼ်ႈၶူဝ်လႆႁင်းၵူၺ်းႁဝ်းၶႃႈၼႃႇ ဢမ်ႇၸႂ်ႈၶႃႈ။ ၵမ်းၼႆႉ သမထ သမထၼႆႉ ပဵၼ်ဢီႈသင် ဢၼ်တူၵ်းမၢၵ်ႇၼပ်ႉဝႃႈ ႁေႃးပထၢၼ်းဝႃႈ ၸိူဝ်းၼႆႉ ယေႃးၵီႇယေႃးၶဝ် ဢၼ်ၼႆႉၼႆႉ ၸွင်ႇပႃးသမ်ႉမီး မီးၵေႃႈ ဢိတ်းဢိတ်းၵူၺ်း မီးၵေႃႈ ဢိတ်းဢိတ်းၵူၺ်း ၸွင်ႇၸႂ်ႈ။ ႁေႃး မၢင်ပွၵ်ႈမႃး ၵူဝ်ဢထိတ်ႉထၢၼ်ႇပဵၼ် ဝႃႈႁင် ၵူဝ်ႁူဝ်ႁေႃးလူင်းၵၼ်ၼၼ်ႉၼေႃႈ။ ႁၢမ်ႈဢၼ်ၼပ်ႉမၢၵ်ႇၵေႃႈ ပေႃးဝႃႈ မိူဝ်ႈတႃႇႁဝ်းၵေႃႈ ပႆႇႁူႉတီႈပွင်ႇဢႃႈ ၼပ်ႉမၢၵ်ႇ ပေႃးဝႃႈတႆးၵေႃႉမႃး ဢမ်ႇႁူႉဢႃႈ မၢၵ်ႇၼပ်ႉႁဝ်းၵေႃႈ ၶၢမ်ႈလူင်းၵႂႃႇ ႁႂ်ႈၸဵဝ်းယဝ်ႉ ယဝ်ႉ ယေႃးၵီႇၶဝ်ၼေႃႈ။ ၼႆႉပဵၼ်သမထၵုသူဝ်ႇၼႃႇၼေႃႈ။ ၼႆႉပဵၼ်သမထၵုသူဝ်ႇ။ ၵမ်းၼႆႉ ၶိုၼ်းမီးထႅင်ႈ ၶိုၼ်ႈမႃးထႅင်ႈဢေႃႈ ၵမ်းၼႆႉ ၶိုၼ်ႈမႃးဢီႈသင်ၼႆ ဝိပသ်သၼႃႇၵုသူဝ်ႇ။ ၵုသူဝ်ႇႁင်ၶႃႈ။ ဝိပသ်သၼႃႇၵုသူဝ်ႇၼႆႉ ပေႃးဢမ်ႇမီးသြႃႇၼႆႉ ဢမ်ႇလႆႈၶႃႈ။ ဝိပသ်သၼႃႇၵုသူဝ်ႇၼႆႉ ဢၼ်မီးသြႃႇၼႆႉ ပဵၼ်ၽႂ်။ ၽြႃးပဵၼ်ၸဝ်ႈႁေ ပိတ်ႉၸေၵပုတ်ႉထႃႇၵူၺ်း။ ၵွပ်ႈပိူဝ်ႈၶဝ်ၸဝ်ႈထႅမ်သၢင်ႈပႃႇရမီႇၶဝ်မႃး ၶဝ်ဢမ်ႇလူဝ်ႇမီးသြႃႇ။ ၸိူင်ႉ ယႃႇပေဝႃႈၸိူင်ႉႁဝ်းၼႆလႄႈ ဢၼ်ပဵၼ်ပိၵ်ႇသၢႆႉၶႂႃမိုဝ်းၽြႃးပဵၼ်ၸဝ်ႈ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် ၶဝ်ပဵၼ်ရႁၢၼ်းတႃႇၼေႃႈ လႄႈဝႆႉယၢင်ႇ လႄႈယၢင်ႇ ဢဵၵ်ႉၵသႃႇဝၵ မႁႃႇသႃႇဝၵၼႆႉ ၶဝ်တင်းလႆႈမီးသြႃႇ ယေႃးၵီႇယေႃးၶဝ် ၸွင်ႇၸႂ်ႈ။ ပေႃးၼႆ ဢဝ်ပႁုတုတႁေ ထၢမ်ဢိတ်းၼိုင်ႈ ႁဝ်းပဵၼ်ပုတ်ႉထၽႃႇသႃႇ ပိူၼ်ႈဝႃႈ ႁဝ်းဝႃႈ ၶျွမ်ႇဝၢင်းၽႃႇသႃႇ တၢင်ႇဢၼ်မႃးငိၼ်းၵႂႃႇၼေႃႈ မႃးငိၼ်းၵႂႃႇႁေႁႃႉ ဝႃႈဢၼ်တႃႇတေပဵၼ်လႆႈ ဝိပသ်သၼႃႇၵုသူဝ်ႇၼႆႉ လူဝ်ႇလႆႈမီးသြႃႇဝႃႈ ပေႃးၼႆ ဢၼ်ပဵၼ် ဢၼ်လူဝ်ႇမီးသြႃႇၼႆႉ ပဵၼ်ၽြႃးႁေ ပိတ်ႉၸေၵပုတ်ႉထႃႇၵူၺ်းဝႃႈ ဢၼ်ပိၵ်ႇသၢႆႉၶႂႃမိုဝ်းၽြႃးပဵၼ်ၸဝ်ႈသူၼႆႉ ပဵၼ် ဢဵၵ်ႉၵသႃႇဝၵ မႁႃႇသႃႇဝၵ ၸဝ်ႈသႃႇရိပုတ်ႉတရႃႇႁေ ၸဝ်ႈမွၵ်ႉၵလၢၼ်ႇ ပေႃးၼႆ သြႃႇၶဝ်ပဵၼ်ၽႂ် ပေႃးပိူၼ်ႈမႃးထၢမ် သူတေတွပ်ႇဝႃႈႁိုဝ်။ မႃးႁူၵ်းပူႇ ၸဝ်ႈသႃႇရိပုတ်ႉတရႃႇၼႆႉ သြႃႇမၼ်းၸဝ်ႈပဵၼ် ၼႂ်းပဵၼ်ၸဝ်ႈဝႃႈၵီႇႁႃႈၸဝ်ႈၼႆႉ ပဵၼ်ၸဝ်ႈဢတ်ႉတသီႇ တမ်ႈပႆႇၸႂ်ႈၽြႃးပဵၼ်ၸဝ်ႈ ၸွင်ႇပွင်ႇ လူဝ်ႇမီးသြႃႇၵႃႈ။ ဢုပမႃႇ ယေႃးၵီႇယေႃးၶဝ် ႁူႉၸၵ်းၵႂႃႇ တြႃးသဵတ်ႈၸႃႇသီႇပႃး ၶႃႈပွင်ႇလီလီ ဢၼ်ၶဝ်တႄႉ ပထမသြႃႇၶႃႈပဵၼ်ၼႆႉ ဢၼ်ၶႃႈမႃးပွင်ႇတြႃးပဵၼ်လူးၼႆႉ သြႃႇပဵၼ်ဢၼ်ၼႆႉၼႆ ႁဝ်းတေဢမ်ႇလႆႈလိုမ်းၵုင်ႇၵျေးၸူး ႁဝ်းလူဝ်ႇလႆႈႁူႉ ပေႃးႁဝ်းဢမ်ႇႁူႉဢမ်ႇလႆႈ ယေႃးၵီႇယေႃးၶဝ် ၸွင်ႇပွင်ႇ။ ၵမ်းၼႆႉ ဝိပသ်သၼႃႇၵုသူဝ်ႇ ဢၼ်ဝႃႈၼႆႉတႄႉ ပေႃးဝႃႈဢမ်ႇပႆႇလႆႈၶဝ်ႈပၢင်တြႃး 10 ဝၼ်းၼႆတႄႉ မၼ်းမႃးမီးသေဢိတ်းၼၼ်ႉၼႃႇ။ ၵမ်ႈၽွင်ႈၼႆႉ ဢမ်ႇပွင်ႇ ႁဝ်းၼင်ႈႁူႉလႄႈတြႃး ၼင်ႈႁဵတ်းႁိုဝ် ၶႃႈပေႃးႁူႉယဝ်ႉ။ မၢင်လၢၼ်ၸၢႆးၶႃႈဝႃႈ လၢၼ်ၸၢႆးၶႃႈ မီးယၢၼ်ႇၵုင်ႇၵေႃႈ ၶႃႈဝႃႈႁင်းမၼ်း မၼ်းဢမ်ႇၶဝ်ႈတြႃး ၶႃႈဢမ်ႇၶဝ်ႈ ၵႂႃႇယူႇႁိူၼ်းၵေႃႈ ၶႃႈၼင်ႈဢဝ်လႄႈ ၶႃႈၵေႃႈႁူႉ တြႃးမၼ်းၼၼ်ႉ ဢၼ်မၼ်းၼင်ႈၼၼ်ႉ မၼ်းပွင်ႇဝိပသ်သၼႃႇႁႂ်ႈဢိတ်း တြႃးမၼ်းပဵၼ်ဢီႈသင် ပေႃးၵူၼ်းၸဵပ်းၵေႃႈ ၶျႃႉၵေႃႈ ၼႆၼၼ်ႉၵူၺ်း ဢမ်ႇၸႂ်ႈဢႃႈ။ တြႃးၼႆႉ ၸွင်ႇၸႂ်ႈဝႃႈ ၵႂႃႇလူၵႂႃႇယဵၼ်ၸဵပ်းႁေ ၵဝ်ၼင်ႈလႆႈႁိုင် ၵဝ်ဢမ်ႇၼင်ႈလႆႈႁိုင် မၼ်းၸႂ်ႈလႄႈ ယေႃးၵီႇယေႃးၶဝ် ဢလူဝ်း မႄႈသြႃႇတေႁေႃးပၼ် ၶႅမ်ႉၶႅမ်ႉ ၶဝ်ႈတင်း 10 ဝၼ်းၼႆႉ သူတေလႆႈဝႃႈ ႁဝ်းပွင်ႇဢဝ်ၼႆၼႃႇ ၶႃႈတေႁေႃးပၼ် ၶႅမ်ႉၶႅမ်ႉ။ ၵမ်းၼႆႉ ဝိပသ်သၼႃႇၵုသူဝ်ႇ ၸွင်ႇၸဝ်ႈၵဝ်ႇပႃႈမီးၼႆႉ မိူၼ်ၼင်ႇသူမႃးၶဝ်ႈပၢင်တြႃးၸိူဝ်းၼႆႉတႄႉ သူမီးဢဝ် ဝိပသ်သၼႃႇၵုသူဝ်ႇ ၸွင်ႇၸႂ်ႈ။ ၵမ်းၼႆႉ ဢၼ်သုင်ႁေ ဝိပသ်သၼႃႇၵုသူဝ်ႇ သမ်ႉပဵၼ်မၵ်ႉၽူဝ်ႇၵုသူဝ်ႇဢေႃႈ။ သမ်ႉပဵၼ်ဢီႈသင်ၶႃႈ။ မၵ်ႉၽူဝ်ႇၵုသူဝ်ႇဢေႃႈ။ ၵမ်းၼႆႉ ဢၼ်ႁဝ်းဝႆႈၽြႃးၼၼ်ႉ ယေႃးၵီႇယေႃးၶဝ် ဢွၼ်ၵၼ်ဝႃႈၸွမ်းၵၼ် မိူဝ်ႈမိူဝ်ႈၵၼ် ၼင်ႇၵႃႈ ဝႃႈတေႃႇသူလႆႈယူႇလႄႈ ဢမ်ႇၸႂ်ႈလႄႈ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈလူၼ်ႉ ဢပႄႇသီႇပိူင် ၵၢပ်ႈသၢမ်ပိူင် ႁဵၼ်းၵၢပ်ႈပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတ်ႉတိတြႃးသီႇပိူင် တသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ ႁႂ်ႈၸဵဝ်းႁုပ်ႈလႆႈ သၼ်တြႃး မၵ်ႉတြႃး ၽူဝ်ႇတြႃး ပၼ်တြႃးမျၢတ်ႈသေၵမ်းၶႃႈဢေႃႈ။ ပေႃးႁဝ်းဢမ်ႇလႆႈ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ဢၼ်ဝႃႈ ၸွင်ႇႁဝ်းတေလႆႈ ၸွင်ႇတေလႆႈ။ ဢေႃႈ ၵျွင်းသူဢမ်ႇၵဵဝ်ႇၵၢပ်ႈသဵင်ဝၢၼ် သူၶႂ်ႈႁႂ်ႈမႄႈသြႃႇႁိုတ်ႉသူတိၵ်းတိၵ်း။ ပေႃးႁဝ်းဢမ်ႇလႆႈ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ဢၼ်ဝႃႈ ၸွင်ႇၸႂ်ႈတႃႇႁဝ်း။ ႁဝ်းသမ်ႉပႆႇၶဝ်ႈဝိပသ်သၼႃႇတြႃးႁႂ်ႈဢိတ်း ဝိပသ်သၼႃႇၵုသူဝ်ႇၼႆႉ ဢမ်ႇပႆႇလႆႈႁႂ်ႈဢိတ်း သမ်ႉတေၶၢမ်ႈဝိပသ်သၼႃႇၵုသူဝ်ႇ ၵႂႃႇပဵၼ်မၵ်ႉၽူဝ်ႇၵုသူဝ်ႇ ဢၼ်ဝႃႈၼႆႉ ဢမ်ႇမီးထုင်းမၼ်းဝႃႈ ယေႃးၵီႇယေႃးၶဝ် ၸွင်ႇပွင်ႇ။ ပေႃးၼႆ ယိူင်းဢၢၼ်းႁဝ်း ပုတ်ႉထၽႃႇသႃႇၸိူဝ်းၼႆႉ ၶႂ်ႈၵႂႃႇၼိပ်ႉပၢၼ်ႇၵူႈၵေႃႉၶႃႈ ဢမ်ႇၶႂ်ႈၵႂႃႇ။ ပေႃးဝႃႈၶႂ်ႈၵႂႃႇၼိပ်ႉပၢၼ်ႇၼႆ တီႈတူဝ်သူၸဝ်ႈႁဝ်းၶႃႈၼႆႉ ႁဝ်းလူဝ်ႇမီးဝႆႉၵုသူဝ်ႇဢီႈသင်။ မၵ်ႉၽူဝ်ႇၵုသူဝ်ႇ တိုၵ်ႉဝႃႈဝိပသ်သၼႃႇၵုသူဝ်ႇလႃႈ လူဝ်ႇလႆႈမီးၵုသူဝ်ႇဢီႈသင်ၶႃႈ။ မၵ်ႉၽူဝ်ႇၵုသူဝ်ႇဢေႃႈ ၸွင်ႇၸႂ်ႈၶႃႈ။ ပေႃးတၢၼ်ႇၼႆႉ ယေႃးၵီႇႁဝ်းၶဝ်ပွင်ႇဢႃႈ ႁဝ်းၶဝ်ႈၵၢၼ်ဝိပသ်သၼႃႇတြႃး ဢၼ်ဝႃႈၼႆႉ ယိူင်းဢၢၼ်းႁဝ်း ႁဝ်းၶႂ်ႈၽႅဝ်ၼိူဝ်သဵၼ်ႈတၢင်းၺၢၼ်ႇ ၽၢႆႇႁဝ်းလႆႈလူဝ်ႇမီးမၵ်ႉၺၢၼ်ႇၽူဝ်ႇၺၢၼ်ႇ လူဝ်ႇမီးမၵ်ႉၽူဝ်ႇၵုသူဝ်ႇၼႆ ပွင်ႇယဝ်ႉၼေႃႈ။ ၸွင်ႇပွင်ႇ။ ၵမ်းၼႆႉ ၽြႃးပဵၼ်ၸဝ်ႈသမ်ႉဝႃႈ တႃႇတေၵႂႃႇၽႅဝ်ၼိပ်ႉပၢၼ်ႇၼၼ်ႉဝႃႈ ႁဝ်းလႆႈမၵ်ႉၽူဝ်ႇၵုသူဝ်ႇၼႆ တေၽႅဝ်ၼိပ်ႉပၢၼ်ႇၵမ်းလဵဝ် ဢမ်ႇၸႂ်ႈဝႃႈ။ မၵ်ႉၽူဝ်ႇၵုသူဝ်ႇၼႆႉ သမ်ႉမီးသီႇၸၼ်ႉၵွၼ်ႇဝႃႈ ယေႃးၵီႇယေႃးၶဝ် မီးလၢႆၸၼ်ႉ။ သူၸဝ်ႈသမ်ႉၶႂ်ႈၵႂႃႇၼိပ်ႉပၢၼ်ႇၼႆႉ ၶႂ်ႈၵႂႃႇထိူင်းထိူင်းဢႃႈ ၶႂ်ႈၵႂႃႇၽႂ်းၽႂ်း။ ႁဝ်းထၢမ်ယေႃးၵီႇၸၢႆးၶဝ်ၼေႃႈ သူၵေႃႈႁပ်ႉမႄႈသြႃႇပဵၼ်သြႃႇသူၶႃႈ။ သူၵျိူၵ်ႈဝႃႈတြႃးၶႃႈ။ ပေႃးၵျိူၵ်ႈၼႆ ထွမ်ႇၵႂၢမ်းၶႃႈ။ ဢၼ်ၸိူဝ်းဝႃႈၶႂ်ႈၵႂႃႇၼိပ်ႉပၢၼ်ႇၽႂ်းၽႂ်းၼႆ ယုၵ်ႉမိုဝ်း။ ဢမ်ႇၶႂ်ႈၵႂႃႇၽႂ်းၽႂ်း ဢမ်ႇၶႂ်ႈၵႂႃႇႁႂ်ႈဢိတ်းဢႃႈ။ ပေႃးဝႃႈၶႂ်ႈၵႂႃႇထိူင်းထိူင်း ယုၵ်ႉမိုဝ်း။ ဢူဝ်း ပေႃးၼႆ သူမႃးၼင်ႈတြႃးယဝ်ႉလႃႈ။ ထိူင်းထိူင်းၵေႃႈဝႃႈဢမ်ႇၶႂ်ႈၵႂႃႇ ၽႂ်းၽႂ်းၵေႃႈဝႃႈဢမ်ႇၶႂ်ႈၵႂႃႇလႃႈ။ ႁႂ်ႈယေႃးၵီႇၼၢင်းယိင်းၶဝ် ၸိူဝ်းဢၼ်ဝႃႈၶႂ်ႈၵႂႃႇၼိပ်ႉပၢၼ်ႇၽႂ်းၽႂ်း ယုၵ်ႉမိုဝ်း။ ဢူဝ်း ၼမ်ၵျႃႉ မိူဝ်ႈၽူႈႁဝ်းႁဵတ်းၼၢႆးၶၢဝ် ၵမ်းၼႆႉ ႁဝ်းႁဵတ်း ႁဝ်းတြႃးဢၼ်ဝႃႈၼၼ်ႉၼႆႉ ႁဝ်းလူဝ်ႇၽဵင်ႇပဵင်းၵၼ်ၼႆၼေႃႈ ဢမ်ႇၸႂ်ႈဢႃႈ။ ယေႃးၵီႇၶဝ်သမ်ႉလူဝ်ႇၶိုၼ်းထၢမ်မႄႈသြႃႇဢွၼ်ႇ ၵၼ်ပဵၼ်မႄႈသြႃႇသူ ဢမ်ႇၸႂ်ႈႁိုဝ်လႃႇ။ မႄႈသြႃႇဢွၼ်ႇၼေႃႈ ပေႃးၶႂ်ႈၵႂႃႇၽႂ်းၽႂ်းၼႆ ယုၵ်ႉမိုဝ်းၼႆ သူဝႃႈႁင်းၶႃႈလႄႈ ဝႃႈလူး ၸိူင်ႉၶႃႈထၢမ်သူ ၼိုင်ႈ သွင် သၢမ် ၶႃႈဢမ်ႇၶႂ်ႈၵႂႃႇၽႂ်းၽႂ်း။ ၶိုၼ်းဝႃႈလႄႈ ပေႃးမႄႈသြႃႇဢွၼ်ႇၶႂ်ႈၵႂႃႇထိူင်းထိူင်းၼႆ ယုၵ်ႉမိုဝ်းဝႃႈလႄႈ ဝႃႈလႄႈ ၼိုင်ႈ သွင် သၢမ် ထၢမ်ႁႂ်ႈလုင်းဢွင်ႇပုၼ်ႉ ထၢမ်ၶႃႈလႄႈ ပေႃးၶႂ်ႈၵႂႃႇထိူင်းထိူင်း ယုၵ်ႉမိုဝ်းဝႃႈၼႆ ႁင်းၶႃႈလႄႈ ၶႃႈတႄႉ ၶႃႈယုၵ်ႉမိုဝ်းဢေႃႈ။ ၵမ်းၼႆႉ ၶႃႈတေဢဝ်တၢင်းႁူႉၶႃႈ ၶိုၼ်းသပ်းလႅင်းၼႄၼေႃႈ။ ယေႃးၵီႇၶဝ် ၶိုၼ်းထွမ်ႇတူၺ်းၼၼ်ႉၼႃႇ ဢမ်ႇၸႂ်ႈၶႃႈ။ ၽြႃးပဵၼ်ၸဝ်ႈဝႃႈ မၼ်းၸဝ်ႈၵႂႃႇႁေႃးပၼ်တီႈၵႃႇလႃႇမသုတ်ႈ တီႈၽူႈမီးပိင်ႇၺႃႇၶဝ်ၸိူဝ်းၼႆႉၵေႃႈ မၼ်းၸဝ်ႈဝႃႈ တြႃးဢၼ်ၵဝ်တေႁေႃးၼႆႉ သူထွမ်ႇထွမ်ႇဝႆႉ ယႃႇပေဢိူဝ်ႈတိၵ်းတိၵ်း၊ သူၶိုၼ်းဢဝ်ၺၢၼ်ႇသူဢွၵ်ႇမႃးႁႂ်ႈထတ်းသၢင်ႈ။ ပေႃးဝႃႈမၼ်းၸိူဝ်းၼႆ ၸင်ႇႁႂ်ႈဢိူဝ်ႈၼႆဝႃႈ။ ၵမ်းၼႆႉ ၶႃႈသမ်ႉပဵၼ်သြႃႇပျႃႉတြႃးသူ သမ်ႉမႃးၼိပ်ႉပၢၼ်ႇၼႆႉ ၶႂ်ႈၵႂႃႇထိူင်းထိူင်းၼႆ ယုၵ်ႉမိုဝ်းႁႅင်းႁၢင်ႈၼႆ ၶႃႈတေဢဝ်တၢင်းဝူၼ်ႉၶႃႈ သပ်းလႅင်းၼႄဢေႃႈ ၼေႃႈ။ ၵမ်းၼႆႉ ၼိပ်ႉပၢၼ်ႇဢၼ်ဝႃႈၼႆႉ ပေႃးႁဝ်းမီးၺၢၼ်ႇ ၸင်ႇၵွႆႈၵႂႃႇလႆႈဢေႃႈ။ ၸွင်ႇၸႂ်ႈၶႃႈ။ ၺၢၼ်ႇတြႃးဢၼ်ဝႃႈၼႆႉ ပေႃးဢမ်ႇမႃးသွၼ်ဢဝ်ၵေႃႈဢမ်ႇလႆႈ၊ ဢမ်ႇမီးသြႃႇၵေႃႈဢမ်ႇလႆႈ၊ ဢမ်ႇႁူႉလၢႆးမၼ်းၵေႃႈဢမ်ႇလႆႈ။ မၢင်ၵေႃႉၼႆႉ လၢႆးမၼ်းမၢၼ်ႇမႅၼ်ႈၼႆႉ ယွင်ႇႁေၵေႃႈ ပဵၼ်ဢၼ်ၼႆႉယဝ်ႉ ပဵၼ်ဢၼ်ၼႆႉယဝ်ႉၼႆ လူင်ၵႂႃႇၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ ဢၼ်ဝႃႈ ႁဝ်းၶႂ်ႈၵႂႃႇၼိပ်ႉပၢၼ်ႇၼႆႉ လႆႈဢဝ်မၵ်ႉၺၢၼ်ႇၽူဝ်ႇၺၢၼ်ႇႁေၵႂႃႇ။ ၺၢၼ်ႇဢၼ်ၵႂႃႇၽႅဝ်ၼိပ်ႉပၢၼ်ႇၼႆႉၼႆႉ ႁွင်ႉဝႃႈ သေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇ ဢၼ်ၼိုင်ႈ၊ ထႅင်ႈဢၼ်ၼိုင်ႈ သၵတႃႇၵႃႇမိမၵ်ႉၺၢၼ်ႇၽူဝ်ႇၺၢၼ်ႇ၊ ထႅင်ႈဢၼ်ၼိုင်ႈ ဢၼႃႇၵႃႇမိမၵ်ႉၺၢၼ်ႇၽူဝ်ႇၺၢၼ်ႇ၊ ထႅင်ႈဢၼ်ၼိုင်ႈ ဢရႁတ်ႉတမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ မီးသီႇဢၼ်ၶႃႈဢေႃႈ။ ဢၼ်ထႅင်ႈဢၼ်ၼိုင်ႈၼႆႉတႄႉ ပဵၼ်သပ်ႉပိၺ်ႇၺုတၺၢၼ်ႇၼႆႉ ၼႆႉတႄႉပဵၼ်ၺၢၼ်ႇၽြႃး ႁဝ်းၸိူဝ်းၼႆႉ ဢမ်ႇပႃးၸရၢင်းႁေၵေႃႉၶႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ ဢၼ်ဝႃႈ ဢရႁတ်ႉတမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ ပဵၼ်ၺၢၼ်ႇရႁၼ်းတႃႇၶႃႈဢေႃႈ။ ၺၢၼ်ႇဢီႈသင်ၶႃႈ။ ၺၢၼ်ႇရႁၼ်းတႃႇ။ ဢၼ်ဝႃႈ ဢၼႃႇၵႃႇမိမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ ပဵၼ်ဢၼႃႇၵၢမ်ႇပုၵ်ႉၵူဝ်ႇၶဝ်ၶႃႈဢေႃႈ။ ၵမ်းၼႆႉ သၵတႃႇၵႃႇမိမၵ်ႉၺၢၼ်ႇၽူဝ်ႇၺၢၼ်ႇ သေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇ ဢၼ်ႁဝ်းတင်းမူတ်းတင်းသဵင်ႈ မႃးႁူပ်ႉထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈႁေ မႃးၵျၢင်ႉၵၢၼ်တြႃးၼႆႉ ၼမ်ႇပၢတ်ႈၼိုင်ႈ ႁႂ်ႈႁဝ်းလႆႈသေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇၼေႃႈ။ ၼႂ်းၸႂ်သူၸဝ်ႈလူဝ်ႇယဵၼ်ဢဵၼ်းဢၢၼ်းဝႃႈ ႁႂ်ႈႁဝ်းလႆႈသေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇသေၵမ်းၶႃႈၼႆ။ ပုၵ်ႉၵူဝ်ႇဢၼ်လႆႈသေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ တူၺ်းၼႂ်းၶၼ်ႇထႃႇႁေ ႁၼ်ပဵၼ်လူႉ ႁူႉၸႅင်ႈႁႅင်ႈယွတ်ႈမူတ်းယဵၼ်ၼႆ ဢၼ်ၼႆႉၸင်ႇၵွႆႈလႆႈသေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇၶႃႈဢေႃႈ။ ပေႃးဝႃႈႁဝ်းလႆႈသေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇ ဢၼ်ၼႆႉယဝ်ႉၼႆ ၵႂႃႇၽႅဝ်ၼိပ်ႉပၢၼ်ႇၵမ်းလဵဝ်ႁႃႉၼႆ ဢမ်ႇၸႂ်ႈ။ လႆႈပဵၼ်ၽီပဵၼ်ၵူၼ်း လႆႈပဵၼ်ဢီႈသင်ၶႃႈ။ ပေႃးလႆႈၶၼ်ႇထႃႇၼႆႉၵေႃႈ လႆႈပဵၼ်ၽီပဵၼ်ၵူၼ်းထႅင်ႈၸဵတ်းၸၢတ်ႈ ၸင်ႇၵွႆႈၽႅဝ်ၼိပ်ႉပၢၼ်ႇၼေႃႈ။ မၼ်းၽႅဝ်လႆႈၵမ်းလဵဝ် ၸွင်ႇပွင်ႇ။ ၵမ်းၼႆႉ ပေႃးဝႃႈႁဝ်းလႆႈ သၵတႃႇၵႃႇမိ မၵ်ႉၺၢၼ်ႇၽူဝ်ႇၺၢၼ်ႇ လႆႈပဵၼ်ၽီထႅင်ႈသွင်ၸၢတ်ႈ လႆႈပဵၼ်လၢႆၸၢတ်ႈ သွင်ၸၢတ်ႈ။ ၵမ်းၼႆႉ ပေႃးဝႃႈႁဝ်းပဵၼ်ဢၼႃႇၵၢမ်ႇ သမ်ႉၵႂႃႇတီႈမိူင်းသၢင် တုၵ်ႉတဝႃႇတ ႁႃႈၽုင်ၼႆႉ ထႅင်ႈၸၢတ်ႈၼိုင်ႈ။ ဢၼ်ၼိုင်ႈၸၢတ်ႈၼႆႉၵေႃႈ ဢၼ်ၵမ်ႇၽႃႇမၼ်းႁေ ယူႇၵၼ်ၶႃႈဢေႃႈ။ ၼၼ်ႉယဝ်ႉၼႆ ပေႃးပဵၼ်ဢၼႃႇၵၢမ်ႇယဝ်ႉ ပုၵ်ႉၵူဝ်ႇယဝ်ႉၼႆ ၸင်ႇၵွႆႈၽႅဝ်ၼိပ်ႉပၢၼ်ႇၼေႃႈ။ ၵႄႈလႄႈ ၶႃႈမႃးၸႅတ်ႈတူၺ်းတူဝ်ၶႃႈ ႁႂ်ႈၵႂႃႇၼိပ်ႉပၢၼ်ႇၽႂ်းၽႂ်း ဢၼ်ဝႃႈၼၼ်ႉ ၶႃႈလူဝ်ႇပဵၼ်ရႁၢၼ်းတႃႇဢိူဝ်ႈ။ လူဝ်ႇပဵၼ်ဢီႈသင်။ ရႁၢၼ်းတႃႇၼႆႉ ၼိုင်ႈၵူၼ်းႁိူၼ်းၶူဝ်းသွင်ၶႅၼ်ၸိူင်ႉၼႆ ဢမ်ႇလႆႈ။ လူဝ်ႇလႆႈထႃႁူဝ်ႁေ ဢၼ်တင်းတႄႉ ပိၵ်ႉၶုၼီႇၼႆႉ ပိၵ်ႉၶုၼီႇသႃႇသၼႃႇၼႆႉ မီးဢေႃႈ။ ၽြႃးပဵၼ်ၸဝ်ႈႁဝ်း ပျႃႇတိၵ်ႈပၼ် 1000 ပီဝႆႉ မၼ်းမူတ်းၵႂႃႇ။ ၵမ်းၼႆႉ ဢၼ်ပဵၼ်ၼၢင်းယိင်းၸိူဝ်းၼႆႉ ၸင်ႇၵွႆႈဝႃႈ ႁဝ်းဢမ်ႇလႆႈႁဵတ်းပိၵ်ႉၶုၼီႇၼၢင်းယိင်းၵေႃႈ ႁဝ်းႁဵတ်းမႄႈၶၢဝ် ၼုင်ႈၶူဝ်းသီလဵဝ်ႁေ ၶဝ်ႈၼႂ်းသႃႇသၼႃႇ ဢမ်ႇၵႃႉဢမ်ႇၶၢႆ မိုဝ်းႁဝ်းၼႆႉ ႁႂ်ႈပဵၼ်တႃႇဝေႇယႃႇဝိတ်ႉသၽြႃး တႃႇတူဝ်ၸဝ်ႈၵဝ်ႇၵေႃႈ ၵႅင်ႉၵမ်တေႁပ်ႉသိၼ်ပႅတ်ႇ သိၼ်ပႅတ်ႇမၼ်းမၼ်းၵိုမ်းၵိုမ်းၼႆ မၢင်ၵေႃႉတိုၵ်ႉၸွပ်ႇၸွပ်ႇၸႅပ်ႇၸႅပ်ႇဝႃႈ မၼ်းလႆႈ လွင်ႈၸႂ်ၶႃႈ။ ပဵၼ်ၸိူင်ႉၼၼ်။ ဢၼ်ၼႆႉ ၵမ်းၼႆႉ ႁဝ်းမႃး ပေႃးႁဵတ်းၼႆယဝ်ႉၼႆ မႃးၶတ်းၸႂ်ၵၢၼ်တြႃး ဝေႇတၼႃႇတြႃးၼႆႉ ဢမ်ႇၸႂ်ႈဝႃႈ မၼ်းလႆႈၼိုင်ႈၸၼ်ႉယဝ်ႉ မၼ်းတေ လႆႈတြႃးလႄႈ မၼ်းၸဵပ်းဢဝ်ၼႆ ၼၼ်ႉပဵၼ်ၵူၼ်းဢပႃႇလႃႇ ဢၼ်ႁူႉႁၢင်ႈႁဵၼ်းလၢတ်ႈၼၼ်ႉ ယေႃးၵီႇၶဝ်။ ၸၼ်ႉတြႃးၼႆႉ ၼိုင်ႈမၼ်းသုင် ၼိုင်ႈမၼ်းၶၢၼ်ၸႂ်။ မၼ်းၶၢၼ်ၸႂ်ၵေႃႈ ၵွပ်ႈပိူဝ်ႈဝႃႈ ၶဝ်မီးသတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇယဝ်ႉၼႆ ၵႅၼ်ႇလၵ်းဝႃႈ ပိူၼ်ႈၶႂ်ႈလႆႈဢဝ်ၶၼ်ႇထႃႇၼႆႉ ပိူၼ်ႈႁၼ်ဢၼ်တုၵ်ႉၶၼႂ်းတူဝ်ၼႆႉမႃးတႄႉတႄႉ။ ၵမ်ႈၽွင်ႈၼႆႉ ပေႃးလႆႈတြႃးယဝ်ႉ မၼ်းၸဵပ်းဢဝ်ၼႆ ၼၼ်ႉပဵၼ်ၵူၼ်းပတိပလၢတ်ႈၼၼ်ႉလၢတ်ႈ။ မၼ်းမီးပရိယတ်ႉတိ ပရိပတ်ႉတိ ဢၼ်ၸိူဝ်းၼၼ်ႉ ၶဝ်ပဵၼ်ပတိပလၢတ်ႈဝႃႈ ပဵၼ်ဢီႈသင်။ ပတိပလၢတ်ႈၼၼ်ႉၼႃႇ။ ၸႂ်ႈတႄႉၼေႃႈ ႁဝ်းႁဵတ်းဝႃႈၼႆၵေႃႈ ၵူၼ်းထၢၵ်ႈထၢမ်ၵေႃႈမီးၵေႃႈ ယေႃးၵီႇၵေႃႈ မၼ်းၸႂ်ႈၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ယဝ်ႉၼႆ ပေႃးဝႃႈ ပဵၼ်ရႁၢၼ်းတႃႇယဝ်ႉၼႆ မိူၼ်ၼင်ႇၸဝ်ႈသြႃႇႁဝ်းၶဝ် လွႆႁၢင်ႈဝႃႈ မူႇၵုၵ်ႉသြႃႇတေႃႇၶဝ်ၸိူဝ်းၼႆႉၼေႃႈ ဢၼ်ၶဝ်ၸဝ်ႈလွၼ်ႉၵႂႃႇၸိူဝ်းၼႆႉၼႆ ၶဝ်ဢွၵ်ႇထၢတ်ႈတေႃႇ ဢၼ်ၼႆႉတႄႉ ပိူၼ်ႈၽႅဝ်ၼိပ်ႉပၢၼ်ႇၵမ်းလဵဝ်ၶႃႈၼႆႉ ယေႃးၵီႇၶဝ်။ ၵမ်းၼႆႉ ပေႃးပဵၼ်ဢၼႃႇၵၢမ်ႇ သမ်ႉၵႂႃႇတီႈတုၵ်ႉတဝႃႇတ ႁႃႈၽုင်ၵွၼ်ႇ။ ၸိူင်ႉၼင်ႇႁဝ်းၼႆႉ ပေႃးဝႃႈႁဝ်းလႆႈသေႃးတႃႇပတ်ႉတိ မၵ်ႉၺၢၼ်ႇၽူဝ်ႇၺၢၼ်ႇၼႆတႄႉ ဢၼ်ၽြႃးပဵၼ်ၸဝ်ႈဝႃႈ သဵၼ်ႈတၢင်းၵႂႃႇၼိပ်ႉပၢၼ်ႇၼႆႉ ႁဝ်းၽႅဝ်ၼိူဝ်မၼ်းဢဝ်။ ယေႃးၵီႇၶဝ် ၵႅၼ်ႇလၵ်းဝႃႈ မႄႈသြႃႇဝႃႈ တေၵႂႃႇထိူင်းထိူင်းၵူၺ်းၼႆ ၵႂႃႇထိူင်းထိူင်းၸိူင်ႉႁိုဝ်လႃႇၼႆ ၶႃႈၼႆႉ တၢင်းႁၢင်ႈလီၵေႃႈ ၶႃႈတိုၵ်ႉၵျိူၵ်ႈ မီးတေႃႈလဵဝ်ၵူၺ်းၵႃႈ ၶႃႈမႃးႁဵတ်းၸိူင်ႉၼႆ ႁူဝ်ၶႃႈႁွၵ်ႇႁွၵ်ႇႁေ ၶႃႈဢမ်ႇႁၢင်ႈလီ။ ပေႃးပဵၼ်ပွႆးမႃး သူပႂ်ႉတူၺ်းလႃႇ ဢူႈ သႂ်ႇၶူၼ်တႃတူႉႁေ သႂ်ႇၵႅမ်ႈၶွင်ႇႁေ သူပ်းလႅင်ႁေ ၶႃႈတိုၵ်ႉၵျိူၵ်ႈ။ သေႃးတႃႇပၼ်ႇၼႆႉ မၼ်းၵေႃႈတိုၵ်ႉႁၢင်ႈၶိူင်ႈလႆႈၶႃႈဢေႃႈ ၸွင်ႇပွင်ႇ။ ၵူၺ်းၵႃႈ ပေႃးႁဝ်းလႆႈဝႆႉ သေႃးတႃႇပတ်ႉတိ မၵ်ႉၺၢၼ်ႇၽူဝ်ႇၺၢၼ်ႇ ႁဝ်းလႆႈဝႆႉ သေႃးတႃႇပတ်ႉတိ မၵ်ႉၽူဝ်ႇၵုသူဝ်ႇၼႆ တွၼ်ႈတႃႇႁဝ်းၼၼ်ႉ ၽၵ်းတူဢပႄႇဢိုတ်းယဝ်ႉၼႆဢေႃႈ။ ၵႅၼ်ႇလၵ်းဝႃႈ ၶႃႈမႃးထၢမ်သူၸဝ်ႈ ယေႃးၵီႇယေႃးၶဝ် ဢၼ်ဝႃႈတေၵႂႃႇတၢင်းလႂ်ၼႆ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း သမ်ႉမႃးႁေႃးဝႆႉဝႃႈ တေႃႈလဵဝ်ၼႆႉ ႁဝ်းမႃးလႆႈၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင်ဢႃႈ ႁဝ်းမႃးလႆႈပဵၼ်ၵူၼ်းၸႂ်ႈႁႃႉ ပဵၼ်ၵူၼ်းၸႂ်ႈႁႃႉ ၸွင်ႇပဵၼ်ၵူၼ်းၵူႈၵေႃႉ။ ပေႃးဝႃႈပဵၼ်ၵူၼ်းၼႆ တေဢမ်ႇလႆႈတၢႆဢႃႈ။ ပေႃးဝႃႈလႆႈတၢႆယဝ်ႉၼႆ ၶႂ်ႈပဵၼ်ၵူၼ်းဢမေႇရိၵၢၼ်ႇၵေႃႈယဝ်ႉ ၸပၢၼ်ႇၵေႃႈယဝ်ႉ သူႇတၢၼ်ႇၵေႃႈယဝ်ႉ ၼီႇၵရူဝ်ႇၵေႃႈယဝ်ႉ ဝႃႈဢႃႇၶၢင် မူႇသိူဝ်း ဢီႇၵေႃႉ ၵူႈၵေႃႉ ၵူႈၵေႃႉ ပေႃးဝႃႈၶဝ်ၸိုဝ်ႈဝႃႈပဵၼ်ၵူၼ်း ပေႃးဝႃႈတၢႆယဝ်ႉၼႆ ၵွပ်ႈပိူဝ်ႈႁဝ်းဢမ်ႇပႆႇလႆႈၺၢၼ်ႇဢၼ်ၵႂႃႇၼိပ်ႉပၢၼ်ႇလႄႈၼႆ တီႈၵႂႃႇႁဝ်းၵူႈၵေႃႉၵူႈၵေႃႉၼႆႉ ႁဝ်းတေလႆႈၽႅဝ်ႁႃႈတီႈဝႃႈ ႁဝ်းတေလႆႈၽႅဝ်ႁႃႈတီႈဝႃႈ လႆႈၽႅဝ်လၢႆတီႈ။ ဢၼ်ၼိုင်ႈၼႆႉပဵၼ် ၼီႇရယၵတိၶႃႈဝႃႈ။ ဢၼ်ၼိုင်ႈၼႆႉပဵၼ်ဢီႈသင်။ ၼီႇရယၵတိၼႆႉပဵၼ်ၵႂၢမ်းပႃႇလိဢေႃႈ။ ပေႃးဢဝ်ၵႂၢမ်းတႆးႁဝ်းဝႃႈ မိူင်းငရၢႆးဢေႃႈ ပဵၼ်ၵႃႈလႂ်။ ၼႆႉပဵၼ်တီႈၵႂႃႇႁဝ်းဢၼ်ၼိုင်ႈဢေႃႈၶႃႈ။ ပေႃးၽႂ်ပႆႇဢိုတ်းၽၵ်းတူမၼ်းဝႆႉ ပေႃးဢမ်ႇပႆႇလႆႈမၵ်ႉၽူဝ်ႇၵုသူဝ်ႇၼႆတႄႉ ၽၵ်းတူငရၢႆး ၽႂ်ငရၢႆးမၼ်းၽုၺ်ႇဝႆႉၵူႈၵေႃႉဢေႃႈၶႃႈ။ ၵႅၼ်ႇလၵ်းဝႃႈ ပိူၼ်ႈမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉ ပေႃးဢမ်ႇၶႂ်ႈၵႂႃႇငရၢႆး ႁဝ်းလူဝ်ႇမႃးၶတ်းၸႂ် ႁႂ်ႈႁဝ်းလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇ ႁဝ်းလူဝ်ႇမႃးလႆႈမၵ်ႉၽူဝ်ႇၵုသူဝ်ႇၼႆၶႃႈဢေႃႈ။ ၵႅၼ်ႇလၵ်းဝႃႈ ပေႃးဢမ်ႇၸႂ်ႈဝႃႈ မႃးၶဝ်ႈပၢင်တြႃး မၼ်းၸၢင်ႈသၢင်ႈလၢင်းၼႄၵၼ်ၶႃႈၼႆႉ ဢၼ်ၶႃႈႁၵ်ႉၼႆႉ ပီႈၼွင်ႉၽူဝ်ၶႃႈၵေႃႈ ၶႃႈႁၵ်ႉဝႃႈႁၵ်ႉဢႃႈ ၶႃႈႁွင်ႉၶဝ်မႃးၶဝ်ႈတြႃး မႃးၶဝ်ႈၼႂ်းသထေးၸိူဝ်းၼႆႉ ႁဝ်းလႆႈလူႇဝႆႉၼႆၼႆႉ မိူဝ်ႈၼႆႉ ၶႃႈႁေႃးသၵ်းတြႃး ႁေႃးသၵ်းပၼ်ၶဝ်ၼႆႉၼႃႇ။ ၶႃႈၶႂ်ႈႁွင်ႉဝႃႈ ၶႂ်ႈႁွင်ႉဢႃႈ ႁႅင်း မိူၼ်ၼင်ႇတႃႇၼၵုသူဝ်ႇ ဢမ်ႇၸႂ်ႈဢႃႈ။ မိူၼ်ၼႆႉ ဢၼ်ပဵၼ်လၢၼ်ယိင်းၽၢႆႇၽူဝ်ၶႃႈ မၼ်းမႃးႁဵတ်းမႄႈထၢပ်ႈၵမ် ၸဝ်ႈသြႃႇႁဝ်းၶဝ် ၼႃႇ မႄႈဢွၵ်ႇၼမ်ႉၶမ်းဢူးၼႆႉ ပဵၼ်ၼႆႉ ပဵၼ်လၢၼ်ၸၼ်ႉၶဝ်သုင်ဢႃႈ။ ႁဝ်းလႆႈႁွင်ႉၶဝ် မႄႈဢွၵ်ႇၼမ်ႉၶမ်းဢူး။ ႁၵ်ႉၵေႃႈ ႁဝ်းႁၵ်ႉၶဝ် ၶဝ်ၵေႃႈမၢတ်ႈႁဝ်း။ ပေႃးႁဝ်းတေတင်ႈပၢင်တြႃး ၶဝ်ၵေႃႈမႃးၸွႆႈ ဢႃႇတပျႃႇငိုၼ်းတွင်းၼႃႇ။ ၶႃႈၼႆႉ ၶႂ်ႈပၼ်ဝႃႈ ၶႂ်ႈပၼ် မၢၵ်ႇၽူဝ်ႇၵုသူဝ်ႇ မၼ်းသမ်ႉၸၢင်ႈပၼ်လႄႈ ၸွင်ႇၸႂ်ႈႁိုဝ်။ ၽြႃးပဵၼ်ၸဝ်ႈသမ်ႉဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၸဝ်ႈၵဝ်ႇတေလႆႈပိုင်ႈဢိင်ၸဝ်ႈၵဝ်ႇ မၼ်းၵေႃႈလူဝ်ႇမႃးၶဝ်ႈလႄႈ ယေႃးၵီႇၶဝ်ဝႃႈ။ မိူၼ်ၼင်ႇမၼ်းၼႆႉ မၼ်းမႃးလႆႈမႃးၸႃႇၵ ၶႃၽူဝ်မေးၶဝ် ပီႈၼွင်ႉၵၼ် ႁႃငိုၼ်းႁႃၶမ်း။ မိူဝ်ႈၶဝ်ႁႃၼႆႉ ၸွင်ႇၶဝ်ဝႃႈၵေႃႈဢမ်ႇၸႂ်ႈ ၶဝ်တေလူႇ ၶဝ်တေဝႃႈ ႁဝ်းႁႃႁေ ႁဝ်းလူဝ်ႇႁဵတ်းတိူဝ်းတႅၵ်ႇဢူႈတေ ပိူၼ်ႈသိုဝ်ႉသႅင်သွမ်ႇၵေႃႈ ႁဝ်းလူဝ်ႇတိုဝ်းသႅင်သွမ်ႇ သႅင်လႅင် သႆႈၵဵဝ်ႇ သဵၼ်ႈႁႃႈၵႅပ်ႈ ႁဝ်းလူဝ်ႇဝတ်ႉ ၶဝ်ဝႃႈၸိူင်ႉၼႆၶႃႈလႄႈ။ လူဝ်ႇသိုဝ်ႉႁိူၼ်းပၼ်လုၵ်ႈႁဝ်း ယေးပၼ်လုၵ်ႈႁဝ်း။ ၵမ်းၼႆႉ ၽိူဝ်ႇဝႃႈ ဢူဝ်း ၸဝ်ႈသြႃႇႁဝ်း လုၵ်ႈၶၢမ်ႇႁဝ်း ႁဝ်းၵၼ်ပဵၼ်မႄႈထၢပ်ႈၵမ်ၸဝ်ႈႁဝ်း ပီႈၼၢင်းၵေႃႈ ၵၼ်မႃးႁဵတ်းၼႃႈပႂ်ႉႁဝ်းၼႆၵေႃႈ ၶဝ်ႁၵ်ႉၶႃႈဢမ်ႇႁၵ်ႉၶႃႈတႄႉ ဢမ်ႇႁူႉၵၼ်လႄႈၼေႃႈ။ ၶႃႈ ၶဝ်တေပၢင်တြႃးဝႃႈ ၵႃႈႁဝ်းၵႂႃႇဢဝ်သွမ်း ငိုၼ်းဢၼ်ၶဝ်ႁႃမႃး တႃႇလုၵ်ႈတႃႇလၢင်းၶဝ် တႃႇမူႇႁေႃႁိူၼ်းၶဝ်ယိပ်းၼၼ်ႉ ၶဝ်ဢမ်ႇဢဝ်လႄႈ ၶဝ်ၸင်ႇၵွႆႈဝႃႈ မႃးၸွႆႈသႃႇသၼႃႇ ဢမ်ႇၸႂ်ႈၶႃႈ။ ၵမ်းၼႆႉ ဢၼ်ၶဝ်လႆႈမႃးလဵင်ႉၶဝ်ႈလဵင်ႉၽၵ်းၼႆႉၵေႃႈ တူၺ်းလူး ယေႃးၵီႇယေႃးၶဝ် သူၸဝ်ႈမိူင်းလႅင်းမႃး လုၵ်ႉမႃး ၸွင်ႇသူဝႃႈ ႁဝ်းတေၵိၼ်ဢီႈသင်မိူၼ်ၼႆ ၸွင်ႇသူၸဝ်ႈဝႃႈ ဝႃႈၼေႃႈ။ သုၵ်ႈၼႃႈႁေ ဢူဝ်း ၵူမ်ႈၶိုတ်း ႁဝ်းတေတူၵ်းတိုဝ်းလႄႈယဝ်ႉ ၸွင်ႇၸႂ်ႈၶႃႈ။ ၼႂ်းၸႂ်သူၸဝ်ႈၼႆႉ ၽိူၵ်ႇၸိုၼ်ႈၶၢဝ်သႂ် ႁဝ်းတေၵႂႃႇၼင်ႈတြႃးၼႄႇ ဢမ်ႇၸႂ်ႈၶႃႈ။ မၼ်းၼင်ႇႁူႉဝႃႈ ႁဝ်းလူဝ်ႇတူၺ်းၼႂ်းၶၼ်ႇထႃႇ ၶၼ်ၸႂ်ယူႇၵေႃႈ မႃးၼင်ႈ ၸဝ်ႈသြႃႇမႃးသပ်းလႅင်းတြႃး ပွင်ႇမႃးဢိတ်းၼိုင်ႈ ပွင်ႇမႃးဢိတ်းၼိုင်ႈ ၵႂႃႇၵိၼ်ၶဝ်ႈၵေႃႈ သူၸဝ်ႈပေႃးတွင်ႉမႆႈၼႆၼေႃႈ တမ်ႇပႆႇလႆႈၵိၼ်ၵမ်းလဵဝ် ၸွင်ႇၸႂ်ႈ။ သူင်ႇမဵတ်ႉတႃႇပၼ်ၸဝ်ႈတႃႇၼဝႃႈ ၸဝ်ႈဝေႇယႃႇဝိတ်ႉၸဝႃႈ ၶဝ်ႈသွမ်းၽၵ်းသွမ်းၸိူဝ်းၼႆႉ ႁဝ်းၵိၼ်ၼႆႉ တႃႇပျေႃႇဢမ်ႇၸႂ်ႈ။ သူၸဝ်ႈပဵၼ်ပုၵ်ႉၵူဝ်ႇၸိူင်ႉၼႆ ၶဝ်ၵေႃႈလႆႈမႃးလူႇမႃးတၢၼ်းၸိူင်ႉၼႆၼႆႉ ၵုသူဝ်ႇၼႆႉပဵၼ်မႁႃႇၵုသူဝ်ႇလႄႈၼႆ ဢမ်ႇၸႂ်ႈၶႃႈ။ ၼႃႈတီႈဝႃႈ ၶဝ်တိူဝ်ႉထီႇမိူင်းထႆး လႆႈပဵၼ် 60 လၢၼ်ႉငိုၼ်းထႆး ၼႃႈ ၶႃႈၶႂ်ႈလဵင်ႉၵႄႈၵူၼ်းၼႆႉ ၼႃႈႁဝ်းၵႂႃႇႁႃပၼ်ၶႃႈလူး 50 ၵေႃႉ ၵူၺ်းၵႃႈ ၼႃႈၼႂ်းၽိၵ်ႈၸႃႇၶႃႈၼႆႉ ၶႃႈတေသႂ်ႇသွႆးၵဵဝ်းသဵၼ်ႈၼိုင်ႈၵႅပ်ႈ ၼႃႈႁဝ်းၵႂႃႇၶိုၼ်ႈႁိူၼ်း လူင်းႁိူၼ်း ၼႂ်းဝဵင်းတၢင်ႉယၢၼ်း မွၵ်ႇပၼ်ၶႃႈဢိတ်းၼိုင်ႈ။ ၵူၺ်းၵႃႈ ၵူၼ်းဢၼ်တေမႃးႁပ်ႉၸႃႇၵၶႃႈၼႆႉ ႁႂ်ႈၼင်ႈတြႃးဝၼ်းႁူၵ်းပွၵ်ႈ ၶႃႈတေၵႂႃႇႁႃၵၼ်လႄႈလႃႇ ဢမ်ႇၸႂ်ႈဢႃႈ။ ၸွင်ႇၸႂ်ႈ မႄႈဢွၵ်ႇၶမ်းဢူး။ ၼႆႉၶဝ်လႆႈမႃးလူႇၸိူင်ႉၼႆ ႁဝ်းၵေႃႈၸူမ်းမႃး ၸူမ်းမႃးလႄႈ ၼႆႉၶဝ်မႃးၽင်မေႃႈဢုမ်ၶမ်းၶဝ်ဝႆႉၶႃႈလႄႈ ဢမ်ႇၸႂ်ႈၶႃႈ။ တႃႇၼၸိူဝ်းၼႆႉၼႆႉ မၼ်းသမ်ႉပၼ်ၽွၼ်းလီဢီႈသင် ပၼ်ၽွၼ်းလီ ပဵၼ်ၽီလီၵူၼ်းမႅၼ်ႈ လႆႈၵိၼ်လိူင်ႇၼိုင်ႈလိူင်ႇၶႃႈလႄႈၼႃႇ။ ၵမ်းၼႆႉဝႃႈ ၼႃႈ ပေႃးၼႃႈႁဝ်းၸူမ်းၵေႃႈ တႃႇၼၵုသူဝ်ႇ ဢၼ်ၶႃႈလႆႈၸႃႇၵၼႆႉ ၶႃႈပႃး ၽႃႇၵၢင်ဝၢင်းၶိူင်ႈပၼ်ၼႃႈႁဝ်းၼႃႇၼႆ ၶႃႈသမ်ႉမႃး သႃႇထု သႃႇထု သႃႇထုၼႆ ၶႃႈပတ်ႉတႃႇၼုမေႃးတၼႃႇ ၽြႃးပဵၼ်ၸဝ်ႈႁဝ်းဝႃႈ ဢၼ်ၼႆႉ ၶႃႈသမ်ႉသႃႇထုဢဝ်ၼႆ ဢၼ်ၶဝ်လႆႈလူႇဝႆႉ 15 သႅၼ်ၼၼ်ႉ ၶႃႈသမ်ႉလႆႈ 750,000 ဝႃႈၼႆ။ ၵႄႈလၵ်း ပေႃးပိူၼ်ႈဝႃႈ ပတ်ႉတႃႇၼုမေႃးတၼႃႇ သႃႇထုလႄႈ ယႃႇပေငိူဝ်ႈ သႃႇထုတိၵ်းတိၵ်းၶႃႈလႄႈ ယေႃးၵီႇယေႃးၶဝ် ဢမ်ႇၸႂ်ႈဢႃႈၼႆ ႁဝ်းၸွၼ်ၵုသူဝ်ႇပိူၼ်ႈ။ ၵမ်းၼႆႉ ၶႃႈသမ်ႉဝႃႈ မႄႈဢွၵ်ႇၶမ်းဢူး ၶိူဝ်ၵေႃႈႁၵ်ႉၸဝ်ႈ ႁၵ်ႉပၢၼ်ၼႃႈႁဝ်း ၼႃႈႁဝ်းမႅင်ႇၶိူဝ် မၵ်ႉၽူဝ်ႇၵုသူဝ်ႇ ၸွင်ႇသမ်ႉၸၢင်ႈလႃႇ။ မၼ်းၸၢင်ႈၵႄႈလၵ်း ၶဝ်ဝႃႈ မႃးၶဝ်ႈလႄႈ ၼႃႈတေႁေႃးပၼ်သူၼႆ ပေႃးၶဝ်မႃးၶဝ်ႈၼႂ်းဝႃႇၼႆ ဢမ်ႇလႆႈၼႆ ၶႃႈႁေႃးၶဝ်ဝႆႉၼႆၼႃႇ ႁႂ်ႈလႆႈမၵ်ႉၽူဝ်ႇၵုသူဝ်ႇၼၼ်ႉၶႃႈၵၼ်ၼေႃႈ။ ဢၼ်ၼႆႉ ပေႃးဝႃႈႁဝ်းလႆႈမၵ်ႉၽူဝ်ႇၵုသူဝ်ႇယဝ်ႉၼႆ ဢပႄႇသီႇပိူင်ၼႆႉ သမ်ႉဢိုတ်းဝႃႈ ၵမ်းၼႆႉ ယေႃးၵီႇယေႃးၶဝ်။ ပေႃးဝႃႈႁဝ်းဢမ်ႇပႆႇလႆႈမၵ်ႉၽူဝ်ႇၵုသူဝ်ႇၼႆ ႁဝ်းသမ်ႉမႃးဢႃးၵူဝ်းတၢင်းလူႇတၢင်းတၢၼ်းႁဝ်းတိၵ်းတိၵ်း ႁဝ်းဝႃႈ မိူဝ်ႈၼႆႉ လၢၼ်ယိင်းႁဝ်းၶဝ် ၶဝ်လႆႈမႃးလူႇယဝ်ႉ ပုၵ်ႉၵူဝ်ႇဢၼ်ႁဵတ်းၵၢၼ်တြႃး ပႃးတင်းၸဝ်ႈၶဝ် ပူႇ ၸဝ်ႈၸၢင်းၶဝ်ႁေ ႁဝ်းမီး 300 ယွမ်းသွင်ၵေႃႉၼႆႉ ယေႃးၵီႇယေႃးၶဝ်ဝႃႈ ႁဝ်းဝႃႈပဵၼ်မႁႃႇၵုသူဝ်ႇ ႁဝ်းသမ်ႉမႃးတေမႃးပိုင်ႈဢိင်တႃႇၼၵုသူဝ်ႇၼႆႉႁေ ႁဝ်းတေၵႂႃႇၸွမ်းၽြႃးပဵၼ်ၸဝ်ႈ ၵႂႃႇသဵၼ်ႈတၢင်းၼိပ်ႉပၢၼ်ႇၼႆ ၸွင်ႇသမ်ႉတေလႆႈ ဢမ်ႇလႆႈၼၼ်ႉၶႃႈၼႃႇ။ သမ်ႉမႃး ႁဝ်းတေမႃးလူႇဢၼ်ၼႆႉ ႁဝ်းတေဢၢၼ်းၽႅဝ်တီႈလီ ႁဝ်းႁဵတ်းၵၢၼ်လီဝႆႉယူႇၼႆ ပေႃးဝႃႈႁဝ်းမႃးတူၺ်း ႁဝ်းၵႂႃႇပုတ်ႉထၵႃႇယ ႁဝ်းၵႂႃႇႁၼ်ႁေႃၶမ်း ၼၢင်းမႃႇလိၵႃႇ ၼၢင်းႁေႃၶမ်းလူင် ပဵၼ်ၶုၼ် မေးၶုၼ်ႁေႃၶမ်းၵေႃးသလ ၼႂ်းတၢင်းလူႇ တၵႃႉတၢင်းလူႇၼႆႉ ၽြႃးပဵၼ်ၸဝ်ႈပေႃႇၼိုင်ႈပွၵ်ႈ ဢတတိတတႃႇၼ ၸိူင်ႉၼၢင်းမႃႇလိၵႃႇ ၼၢင်းမႃႇလိၵႃႇ ႁေႃၶမ်းလူင်လူႇတၢၼ်းၼႆႉ ၽႂ်ဢမ်ႇၶေႉၶဵင်ႇလႆႈ ၼႂ်းၵမ်ႇၽႃႇႁဝ်း ၼႂ်းပတၵပႃႇ ဢၼ်ႁဝ်းၺႃးၽြႃးပဵၼ်ၸဝ်ႈၵေႃးတမၼႆႉ ၼၢင်းမႃႇလိၵႃႇၼႆႉ လူႇတၢၼ်းၼႆႉ လိူၵ်ႈဢဝ်ရႁၢၼ်းတႃႇလွၼ်ႉလွၼ်ႉဢေႃႈ။ လိူၵ်ႈဢဝ်ဢီႈသင်ၶႃႈ။ ၸွင်ႇႁဝ်းသမ်ႉယၢမ်ႈႁၼ်ထိုင်ရႁၢၼ်းတႃႇ။ ၼၼ်ႉၼႆႉ ပၢၼ်ၽြႃးပဵၼ်ၸဝ်ႈ လိူၵ်ႈဢဝ်ရႁၢၼ်းတႃႇလွၼ်ႉလွၼ်ႉဢေႃႈ 500 ဝႃႈ ယေႃးၵီႇယေႃးၶဝ်ဝႃႈ ၼေႃႈ။ ၵမ်းၼႆႉ တီႈပၢင်ႇပလၢင်ႇၽြႃးပဵၼ်ၸဝ်ႈ တီႈသိူဝ်ႇတိၼ်ၽြႃးပဵၼ်ၸဝ်ႈ ဢဝ်ၶမ်းၼႂ်းႁေႃၶဝ်မႃးၶဵၼ်ဝႃႈ ယေႃးၵီႇယေႃးၶဝ် ၼေႃႈ။ ၵမ်းၼႆႉ တီႈၼင်ႈၽြႃးပဵၼ်ၸဝ်ႈ ၵူႇၶမ်း ဢၼ်ဝႃႈၼၼ်ႉ ဢွၵ်ႇမႃးမိူၼ်ၼၼ်ဢေႃႈၶႃႈ။ သူၺ်ႇပၼ်ႇတွင်း ငူၺ်ႇပၼ်ႇတွင်း ဢလူဝ်း ဢုပ်ႇငိုၼ်းဢုပ်ႇၶမ်း ၸွင်ႈၶမ်းမႃးမုင်းပၼ်ႁေ ၵမ်းၼႆႉ ၼင်ႇႁိုဝ်တၢင်းလူႇၼၼ်ႉ ၼႂ်းၵမ်ႇၽႃႇႁဝ်းၼႆႉ ၽႂ်တေဢမ်ႇယဵင်ႈၶဝ်လႆႈၼၼ်ႉၼႆ ပၢင်းၽြႃးပဵၼ်ၸဝ်ႈ လုၵ်ႉတီႈၵျွင်းၸေႇတဝုၼ်ႇႁေ ပၢင်းမႃးၼႂ်းႁေႃၶမ်းၼႆႉ ဢမ်ႇဢဝ်ၵူၼ်းၵၢင်ႈၸွင်ႈပၼ်ဝႃႈ ဢဝ်ၸၢင်ႉ 500 တူဝ်ၵၢင်ႈၸွင်ႈပၼ်ဝႃႈၼႆ။ ယေႃးၵီႇယေႃးၶဝ်ဝႃႈ ၼေႃႈ ဢဝ်ၸၢင်ႉႁေၵၢင်ႈမႃးဝႃႈၼႆ။ ၽိူဝ်ႇဝႃႈမႃးၽႅဝ်ၼႂ်းႁေႃယဝ်ႉၼႆ ႁႂ်ႈလူမ်းဢၼ်မဵၼ်ၸိူဝ်းၼႆႉ ယႃႇပေႁႂ်ႈမႃးၼႆ ဢဝ်ၶမ်းၼႂ်းႁေႃၶဝ်မႃးၶဵၼ်ႁဵတ်း ႁိူဝ်းၶမ်းလူင်ပႅတ်ႇလင် ၼၢင်းယိင်း ဢဝ်မႃးသၢမ်ၵေႃႉသၢမ်ၵေႃႉ ရႁၢၼ်းၸဝ်ႈ ရႁၢၼ်းတႃႇၼိုင်ႈပႃးၼႆႉ ၵေႃႉၼႆႉလူဝ်ႇဝီးပၼ် ၵေႃႉၼႆႉလူဝ်ႇသူၺ်းၼမ်ႇသႃႇ ၵေႃႉၼႆႉ သူၺ်းၼမ်ႇသႃႇႁေ ဢဝ်ၵႂႃႇသႂ်ႇၼႂ်းႁိူဝ်းၶမ်းလူင်ၼၼ်ႉ ၵေႃႉၼႆႉသမ်ႉၵႂႃႇၵွၼ်ႈၼမ်ႉၼမ်ႇသႃႇႁေ ဢဝ်မွၵ်ႇမူဝ်ၵမ်ၼႆႉၽႅတ်ႈဝႃႈ သမ်ႉပေႃးႁွမ်ၵႂႃႇမူတ်းဝႃႈ ယေႃးၵီႇယေႃးၶဝ်ဝႃႈ တၢင်းလူႇၸိူင်ႉၼႆၼႆႉ ဝၼ်းလဵဝ်ၵူၺ်း လူႇၼႆႉၵဵင်ႈ 14 ၵုၵ်ႉတေႇၶႃႈဝႃႈ။ တႃႇၼဢၼ်ၼႆႉ ပေႃးဝႃႈမၼ်းတေပၼ်ဢၵျူဝ်းမၼ်း ၵွပ်ႈပိူဝ်ႈဝႃႈ လႆႈလူႇပုၵ်ႉၵူဝ်ႇ ႁဵတ်းၵၢၼ်တြႃး ပဵၼ်ရႁၢၼ်းတႃႇတူၼ်ထွတ်ႈမျၢတ်ႈႁေလႄႈ ပေႃးဝႃႈၽြႃးပဵၼ်ၸဝ်ႈတေႁေႃးတႃႇၼ ဢၼ်ၼၢင်းမႃႇလိၵႃႇလူႇတၢၼ်းၼႆႉ ၽွၼ်းလီမၼ်းပၼ်ၸိူင်ႉၼႆၸိူင်ႉၼႆၼႆ ဢမၢတ်ႈသွင်ၵေႃႉၼႆႉ သမ်ႉဢမ်ႇၼႃႇလူဝ်ႇႁေသူၺ်ႈ ပေႃးၶဝ်လႆႈထွမ်ႇတြႃးၼၼ်ႉၼႆ ၶဝ်ၽွၼ်းလီမၼ်းႁႅင်းယႂ်ႇၵၢင်ႈၼၼ်ႉလႄႈ ၶဝ်တေသူၺ်ႈႁေၵေႃႈ ၶႃႈတေပိၼ်ႈတၢႆဝႃႈ။ ၽြႃးပဵၼ်ၸဝ်ႈႁူႉၸိူင်ႉၼၼ်လႄႈ သမ်ႉပေႃးဢမ်ႇႁေႃး ၽွၼ်းလီတႃႇၼဢၼ်ၼႆႉ မၼ်းယႂ်ႇတၢၼ်ႇႁိုဝ်ၼႆၼၼ်ႉၼေႃႈ။ ၼၢင်းမႃႇလိၵႃႇလႆႈလူႇၼႆႉ ၸွင်ႇႁဝ်းၶိုတ်းမၼ်း ႁဝ်းဢမ်ႇၶိုတ်း။ ပေႃးႁဝ်းဢဝ် ႁဝ်းဢမ်ႇပႆႇယၢမ်ႈၶဝ်ႈဝိပသ်သၼႃႇတြႃးႁေပွၵ်ႈတႄႉ သိုင်သူၵႂႃႇႁူႉဝႃႈ ၼၢင်းမႃႇလိၵႃႇတၢႆယဝ်ႉ မၼ်းလႆႈလူႇတၢၼ်းၽြႃးပဵၼ်ၸဝ်ႈ လႆႈၵၢပ်ႈသွမ်းရႁၢၼ်းတႃႇၸဝ်ႈ 500 ဝႃႈၼႆ မၼ်းတၢႆယဝ်ႉၼႆ ႁဝ်းတေဝႃႈၵႂႃႇၵႃႈလႂ် ၵႂႃႇမိူင်းၽီယဝ်ႉ ႁဝ်းဝႃႈၼႆဢေႃႈ။ ၸွင်ႇၸႂ်ႈၶႃႈ။ ၼၢင်းမႃႇလိၵႃႇၼႆႉ ဢမ်ႇၵႂႃႇမိူင်းၽီၼႃႇ၊ မၼ်းႁဵတ်းၵၢၼ်ဝိပသ်သၼႃႇတြႃးႁေလႄႈ ၵုၵ်ႉၵုၵ်ႉၸႃႉ ၸႂ်ဢၼ်ဢမ်ႇလီၼၼ်ႉ ပေႃႇမႃးတီႈၸႂ်မၼ်း သိတ်ႉတႃႇၼုပတ်ႉတၼႃႇ ဢၼ်ဝႃႈၵေႃႈ မၼ်းမေႃတူၺ်းႁေလႄႈ မၼ်းတၢႆၸွမ်းၸႂ်ၵုၵ်ႉၵုၵ်ႉၸႃႉမၼ်းၼၼ်ႉ ၵႂႃႇငရၢႆးဢေႃႈ။ ယေႃးၵီႇယေႃးၶဝ်ဢိူၺ်း ၵွပ်ႈၼၼ်ၼေႃႈ မႄႈသၢၼ်ၼႆႉ မၼ်းသမ်ႉ ပေႃးဢမ်ႇၸႂ်ႈဝႃႈ မႃးၶဝ်ႈပၢင်တြႃးၼႆ မၼ်းၸၢင်ႈဢီႇၸီႇဢွႆႈၸွႆႈႁေ သပ်းလႅင်းၼႄၵၼ်ၼၼ်ႉၼေႃႈ။ ၵႅၼ်ႇလၵ်ႉၶႃႈ ၸင်ႇလႆႈဝႃႈ မႃးၶဝ်ႈတြႃးလႄႈ ၼႃႈတေသပ်းလႅင်းပၼ်သူ ၶႅမ်ႉၶႅမ်ႉဢိူဝ်ႈ။ ဢၼ်ပိူၼ်ႈၸႂ်ႈပီႈၼွင်ႉႁဝ်း ပိူၼ်ႈႁႃမႃး ၵဝ်ဢမ်ႇၵၼ်ႁဵတ်းၼႃႈပႂ်ႉသူ သူမႃးၼႆ မိူဝ်ႈၼႆႉ ၵဝ်သၵ်းသူပီႈၼွင်ႉတႄႉတႄႉၼႆ သွင်ၽွင်ႈႁိုဝ်။ ၸိူင်ႉၼၼ်ၶႃႈဢေႃႈ။ ၵမ်းၼႆႉ ၼၢင်းမႃႇလိၵႃႇ ႁေႃၶမ်းလူင် လူႇယႂ်ႇတၢၼ်းလူင် လူႇၺႃးတူၼ်ၽြႃးပဵၼ်ၸဝ်ႈ ၸႅတ်ႈၸႅတ်ႈ တင်းၵႂႃႇငရၢႆးလႄႈ ၸိူဝ်းႁဝ်းၸိူဝ်းၼႆႉ ပေႃးႁဝ်းဢမ်ႇလႆႈဝႆႉ မၵ်ႉၽူဝ်ႇၵုသူဝ်ႇၼႆ ငရၢႆးပႂ်ႉႁပ်ႉႁဝ်းဝႆႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ တႃႇၼ သီႇလ ၵုသူဝ်ႇၼႆႉၼႆႉ ၼိုင်ႈၸၢတ်ႈပေႃးပႂ်ႉၼႆႉ မၼ်းဢဝ်လွတ်ႈလႆႈဢပႄႇယူႇၼႆၶႃႈဢေႃႈ။ ၵမ်းၼႆႉ သမထၵုသူဝ်ႇၼႆႉ သင်ဝႃႈၽၢႆႇသူၵေႃႈတူၵ်း မၢၵ်ႇၼႃႈပႆႁဵတ်းၸႂ်ၼိမ် ထူၺ်ႈလူမ်းၶဝ်ႈလူမ်းဢွၵ်ႇ ၸႂ်ၼိမ်တိၵ်းတိၵ်း မေႃတူၺ်း မေႃဢဝ်ၺၢၼ်ႇႁႂ်ႈတူၺ်း ဢၼ်ၼႆႉပဵၼ်ဢၼ်ၼႆႉ ဢၼ်ၼႆႉပဵၼ်ဝေႇတၼႃႇ ဢၼ်ၼႆႉပဵၼ်ဢုပဵၵ်ႉၶႃႇ ဢၼ်ၼႆႉဢဝ်သိတ်ႉတႃႇၼုပတ်ႉတၼႃႇတူၺ်း ဢၼ်ၼႆႉဢဝ်ၵႃႇယႃႇၼုပတ်ႉတၼႃႇတူၺ်း ဢၼ်ၼႆႉဢဝ်ပိူၼ်ႈႁွင်ႉ ၶယဝႃႇယ ဢၼ်ၼႆႉၶယ ၶၼိၵ ဢၼိၸ်ၸ ၶၼိၵမရၼ ဢၼ်ၼႆႉပဵၼ်ဢၼ်ၼႆႉ ဢၼ်ၼႆႉ သူဢမ်ႇပႆႇႁူႉၸိူင်ႉၼႆ သူဢမ်ႇၵႂႃႇၼင်ႈႁေ သူသမ်ႉပေႃးမိၼ်ၵႂႃႇလႆႈ ၶႂ်ႈၵႂႃႇတူၺ်း ဢိင်သၼ်ႇမၼ်းတလေးပဵၼ်ႁိုဝ်ၼႆ သူၼင်ႈၵၢင်ၶိုၼ်းၼႆ ၵႂႃႇတင်းတူဝ်ၵေႃႈလႆႈ။ ဢၼ်ၼႆႉပဵၼ်ဢွင်ႇသမထ။ ႁဝ်းတေၵႂႃႇတူၺ်းဢိင်သၼ်ႇၼႆ ၵူဝ်ပိူၼ်ႈႁၼ်ႁဝ်း ဢထိထၢၼ်ႇႁႂ်ႈၼင်လိၼ်တႅၵ်ႇ ဢေႇ ပႆႁႂ်ႈၽႂ်ႁၼ်ၵဝ်ၵႂႃႇၼႂ်းလိၼ်ၼႆၵေႃႈလႆႈ။ ဢၼ်ၼႆႉဢွင်ႇသမထ။ ဢၼ်ၼႆႉသမ်ႉ ၵုသူဝ်ႇသမထ ဢၼ်ၼႆႉၼႆႉ ၽၵ်းတူၼိပ်ႉပၢၼ်ႇသမ်ႉၽုၺ်ႇႁႄႉ ဢိတ်း ပိၵ်ႉၵႅၼ်ႇၵႅၵ်ႉ ယေႃးၵီႇယေႃးၶဝ်။ ဢၼ်ၼႆႉသမ်ႉ ၵႂႃႇၽႅဝ်တီႈမိူင်းသၢင်ဝႆႉ ဢၼ်ၼႆႉ ၵုသူဝ်ႇဢၼ်ၼႆႉသမ်ႉမေႃမူတ်းဢေႃႈ။ ၵုသူဝ်ႇၼႆႉၵေႃႈ ႁဝ်းမေႃမူတ်းဢေႃႈ။ ပၢၼ်ၽြႃးပဵၼ်ၸဝ်ႈႁဝ်း တူၺ်းလေႃႇ ၽြႃးပဵၼ်ၸဝ်ႈႁဝ်း ၵႂႃႇတုင်းသွမ်းမၼ်းလႄႈ ၵႂႃႇႁၼ်မူႇမႄႈၵိၼ်ၶီႈဝႆႉ ၽြႃးပဵၼ်ၸဝ်ႈႁဝ်း ယုမ်ႉသၢႆငဝ်းၶဵဝ်ႈၽြႃးပဵၼ်ၸဝ်ႈ ႁိူဝ်ႈလူင်းဢွၵ်ႇၵႂႃႇ။ ၸဝ်ႈဢႃႇၼၼ်ႇတႃႇ ၸင်ႇလႆႈထၢမ်ၽြႃးပဵၼ်ၸဝ်ႈၶႃႈ မိူဝ်ႈၵႆႈၽြႃးပဵၼ်ၸဝ်ႈႁဝ်းယုမ်ႉၼႆႉ မီးလွင်ႈတၢင်းဢီႈသင်ၶႃႈ။ ဢႃႇၼၼ်ႇတႃႇဢိူၺ်း မႃးႁၼ်ၼႃႇ မူႇမႄႈတူဝ်ၼၼ်ႉၵိၼ်ၶီႈ ႁဝ်းၵႂႃႇတုင်းသွမ်း ၵိၼ်ၶီႈဝႆႉၸွမ်းတၢင်း ႁၼ်ၶႃႈဢေႃႈ။ မူႇမႄႈၼၼ်ႉ လုၵ်ႉမိူင်းသၢင်မႃးဝႃႈ။ ႁိူဝ်ႉ သူတေႁိုဝ်လႃႇ ဢမ်ႇၸႂ်ႈဢႃႈ ၸွင်ႇသူဢွင်ႇဢႃႈ သမထ။ ၼႃႈတီႈဝႃႈႁဝ်းဢွင်ႇ ၼႆၵေႃႈ ၽၵ်းတူဢပႄႇၸွင်ႇပႃးဢိုတ်း။ ၵူဝ်ၼႆ တႃႇၸဝ်ႈၵဝ်ႇ ဢမ်ႇႁၵ်ႉႁႃႉ တူဝ်ၸဝ်ႈၵဝ်ႇ ၸွင်ႇၸႂ်ႈ။ ႁဝ်းလူဝ်ႇႁၵ်ႉတူဝ်ႁဝ်း ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇတြႃးၼႆႉ ႁဝ်းမႃးၵိၼ်ၶဝ်ႈပိူၼ်ႈၼႆႉ ႁဵတ်းတႃႇတူဝ်ႁဝ်း ၸွင်ႇၸႂ်ႈၶႃႈ။ မၼ်းပၼ်ၵၼ်ၼၼ်ႉၵႃႈ ၼေႃႈ။ သမထၵုသူဝ်ႇ သမ်ႉထိုင်ၵႃႈၼႆႉၵူၺ်းလႄႈ ယေႃးၵီႇယေႃးၶဝ်။ သူသမ်ႉမႃးၶဝ်ႈဝိပသ်သၼႃႇၵုသူဝ်ႇ ႁဝ်းမႃးၶဝ်ႈဝိပသ်သၼႃႇတြႃး ႁဝ်းတေၵႂႃႇမိူင်းၽီယဝ်ႉ ၼႆၵေႃႈပႆႇၸႂ်ႈၵွၼ်ႇ။ ယေႃးၵီႇယေႃးၶဝ် ယေႃးၵီႇၶဝ်မႃးၶဝ်ႈၵၢၼ်တြႃးယဝ်ႉ ႁူႉတီႈပွင်ႇတီႈၽၢႆႇမၼ်းၵႂႃႇ သူၸဝ်ႈလႆႈဝိပသ်သၼႃႇၵုသူဝ်ႇယဝ်ႉၼႆ သူၸဝ်ႈသမ်ႉတၢႆၵႂႃႇ သမ်ႉလွတ်ႈဢပႄႇသွင်ၸၢတ်ႈၵူၺ်း။ လွတ်ႈလၢႆၸၢတ်ႈ။ သူၸဝ်ႈၶႂ်ႈလွတ်ႈသွင်ၸၢတ်ႈၵူၺ်းဢႃႈ ၶႂ်ႈလွတ်ႈသွတ်ႇဢႃႈ။ ပေႃးၶႂ်ႈလွတ်ႈသွတ်ႇ လူဝ်ႇၶတ်းၸႂ် ၸဝ်ႈၵဝ်ႇလူဝ်ႇၶတ်းၸႂ် ႁႂ်ႈလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇ မၵ်ႉၽူဝ်ႇၵုသူဝ်ႇၼႆၶႃႈဢေႃႈ။ ၸွင်ႇပွင်ႇ။ ႁဝ်းမႃးၶဝ်ႈၵၢၼ်တြႃးၼႆႉ ယႃႇပေဝႃႈ ႁဝ်းၵႂႃႇဢဝ်ၵုသူဝ်ႇ မႃး ယႃႇပေဝႃႈ ၸွင်ႇၸႂ်ႈၶႃႈ။ ႁဝ်းမႃးႁႃသဵၼ်ႈတၢင်းၺၢၼ်ႇ ၺၢၼ်ႇတြႃး မႄႈသြႃႇၶဝ်လႆႈမႃးသွၼ်ၼႄၼႃႇၼေႃႈ။ ၼႆႉပဵၼ်မိတ်ႉသႃႇတိတ်ႉထိၺၢၼ်ႇ ၼႆႉပဵၼ်ၺၢၼ်ႇဢၼ်ႁူႉၸၵ်းတၵ်ႉၵႃႇယတိတ်ႉထိ ၼႆႉပဵၼ်သမႃႇတိတ်ႉထိၺၢၼ်ႇၼႆ။ ဢၼ်ၶႃႈႁူႉၼႆႉ ၶႃႈတေသွၼ်ပၼ်ႁႂ်ႈယေႃးၵီႇယေႃးၶဝ်ပေႃးပွင်ႇ။ မၼ်းၸၢင်ႈၸွႆႈၵၼ်ၼၼ်ႉၶႃႈၼႃႇ ၸွင်ႇၸႂ်ႈၶႃႈ။ ၵွပ်ႈသင်လႄႈ ဢမ်ႇၸၢင်ႈၸွႆႈ ႁဝ်းၵေႃႈၸၢင်ႈၸွႆႈၼႄတၢင်းမၼ်းၼႆ ႁဵတ်းၼႆၶႃႈလႄႈ ႁဵတ်းၼႆၶႃႈလႄႈ ပၼ်ႁႅင်းယေႃးၵီႇယေႃးၶဝ်။ ၽိူဝ်ႇတေႃႈလဵဝ် ယေႃးၵီႇယေႃးၶဝ် လႆႈမႃးထွမ်ႇတြႃးၼႆႉႁေ ၼႂ်းၸႂ်ယေႃးၵီႇယေႃးၶဝ် ဝူၼ်ႉမႃးႁႃႉ ဢၼ်ဝႃႈ ဢေႃႈ ၵဝ်ၼႆႉ လူဝ်ႇလႆႈမီးၵုသူဝ်ႇဢၼ်ၼႆႉ ၵဝ်လူဝ်ႇမႃးဢဝ်တီႈပၢင်တြႃးၼႆႉ ႁႂ်ႈမၼ်းလႆႈၵႂႃႇ။ ၸွင်ႇၸႂ်ႈၶႃႈ။ ၵမ်းၼႆႉ ပေႃးသူႁူႉလၢႆးမၼ်းၵႂႃႇယဝ်ႉႁေၼႆ ဢမ်ႇမႃးတီႈၵျွင်းၵေႃႈလႆႈယဝ်ႉ ၵမ်းၼႆႉ ၼေႃႈ။ မိူၼ်ၼင်ႇႁဝ်းၵႂႃႇပျႃးတြႃးတီႈမိူင်းယႂ်ႇၼႆႉ ပလွင်ႈၶိင်းလၢႆးသႂ်ဝႃႈ မၼ်းၼၼ်ႉၵႂႃႇႁဵတ်းၼႂ်းႁႆႈႁေ တင်းၵႂႃႇႁၼ်ပဵၼ်လူႉႁူႉၸႅင်ႈႁႅင်ႈယုတ်းမူတ်းယဵၼ် ယေႃးၵီႇယေႃးၶဝ်။ ပေႃးဝႃႈပုၵ်ႉၵူဝ်ႇၸိူဝ်းၼၼ်ႉ ၼိုင်ႈၵေႃႉ ၼိုင်ႈၵေႃႉၼႆႉ မႄႈသြႃႇၶဝ်ၵေႃႈၸူမ်းၸွမ်းဢႃႈ မၼ်းတၢႆၵႂႃႇၵေႃႈ ဢေႃႈ မၼ်းလႆႈၵႂႃႇဢပႄႇ မၼ်းၽႅဝ်ၼိူဝ်သဵၼ်ႈတၢင်းၼိပ်ႉပၢၼ်ႇဢေႃႈၼႆ။ ၵႅၼ်ႇလၵ်းဝႃႈ ယေႃးၵီႇယေႃးၶဝ်လူဝ်ႇဝူၼ်ႉႁေ ၸဝ်ႈၵဝ်ႇၼႆႉ တေၵႂႃႇတၢင်းလႂ် တေသိုပ်ႇပႆသဵၼ်ႈတၢင်းၵၢမ်ႇႁႃႉ တေသိုပ်ႇသဵၼ်ႈတၢင်းၺၢၼ်ႇၼၼ်ႉၼႆ လူဝ်ႇဝူၼ်ႉၶႃႈဢေႃႈ။ ၸွင်ႇၸႂ်ႈ။ ႁဝ်းသမ်ႉၵုမ်ႇႁဵတ်းတႃႇၼၵုသူဝ်ႇ ႁူႉတီႈတိၵမ်းၼႆႉ တၢႆႁေ ၵုသူဝ်ႇႁဝ်းၼၼ်ႉၵေႃႈ ဢမ်ႇသူင်ႇႁဝ်းၵႂႃႇလႆႈ တီႈဢၼ်ၼၼ်ႉၼႆႉ သမ်ႉၵႂႃႇပဵၼ်ၵႂႃႇတီႈဢပႄႇ ၸိူင်ႉၼင်ႇမလိၵႃႇၶဝ် ၵႂႃႇငႃးလၢႆးႁႃႉ ၵႂႃႇပဵၼ်ၽဵတ်ႇႁႃႉၼႆ ပိူၼ်ႈသမ်ႉၽႅတ်ႈၼမ်ႉမႁၼ်ႁႂ်ႈပႆလိုပ်ႈႁဝ်းၵွၼ်ႇ ၶမ်းဢူး မႃးထၢင်ႇဝႃႈ ပိူၼ်ႈတေပၼ်မႃးတီႈတႄႉၶူဝ်ၶၢၼ်ႉမႃး ပေႃးပိူၼ်ႈယိၼ်းသဵင်ၵုၵ်ႉၵုၵ်ႉၵၵ်ႉၵၵ်ႉ ၵႂႃႇၵႂႃႇၵႂႃႇ မၼ်းသႅင်ႁင်းမႃး တႄႉၶူဝ်ၶၢၼ်ႉၼႆၼႆႉ ပိူၼ်ႈၵေႃႈပၢင်းၼမ်ႉမုၼ်သူၺ်ႇ ဢဝ်ၶဝ်ႈၸိူင်ႉၼႆ မႃးႁိၼ်ၸိူင်ႉၼႆၵေႃႈ ၽွၵ်ႈ ၼၢင်းသူၺ်ႇ ၶိူဝ်သွင်ၵေႃႉ ထၢင်ႇဝႃႈႁင်း ၼႃႇ ယႃႇလႃႇဝႃႈ ၼႃႇႁၵ်ႉၶိူဝ်သွင်ၵေႃႉ ဢိင်ပိုင်ႈၸေႇတၼႃႇမီးၼိူဝ်ၶဝ်ႁေ ၶႂ်ႈဝႃႈ ဝိပသ်သၼႃႇတြႃးၼႆႉ ပဵၼ်ႁိုဝ်ၼႆ သပ်းလႅင်းၼႄ ႁႂ်ႈယေႃးၵီႇယေႃးၶဝ် ထွမ်ႇတြႃးၼႆႉႁေ မီးႁႅင်းၸႂ်ၶိုၼ်ႈမႃးႁေ မိူဝ်ႈၽုၵ်ႈမႃး ပေႃးဝႃႈၺႃးတြႃးသွၼ်ၵၢၼ်ၼႆ ၶႃႈၵေႃႈတေသွၼ်ၵႂႃႇလၢႆးမၼ်း ႁဵတ်းၸိူင်ႉႁိုဝ်ၸိူင်ႉႁိုဝ်ၼႆၶႃႈ။ ဢၼ်ၶႃႈလႆႈမႃးသပ်းလႅင်း ႁိုဝ်တၼ်းထမ်ႇမတြႃးၼႆႉ ၽၢႆႇယေႃးၵီႇယေႃးၶဝ်ၵေႃႈ ႁႂ်ႈမီးဢဵၼ်ႁႅင်း သတ်ႉထႃႇ သတိ ဝီႇရိယ သမႃႇထိ ပိင်ႇၺႃႇ ၺၢၼ်ႇမႃးႁေ ၽၢႆႇၶႃႈႁဝ်းၶဝ်ၼႆႉၵေႃႈ သင်ဝႃႈၶႃႈၶတ်းၸႂ်ၵၼ်တြႃးမႃးၼႆ ႁႂ်ႈၺၢၼ်ႇၶႃႈ ၽႂ်းၽႂ်းၽၢႆၽၢႆႁေ လုၵ်ႉတီႈ သေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇ ၵူႈၵႂႃႇထမ်ႇ ဢၼႃႇၵႃႇမိမၵ်ႉၺၢၼ်ႇၽူဝ်ႇၺၢၼ်ႇ ဢရႁတ်ႉတမၵ်ႉၺၢၼ်ႇၽူဝ်ႇၺၢၼ်ႇ သေၵမ်းၶႃႈ။